တႄႉယဝ်ႉ။ ၼွၼ်းယူႇၵေႃႈ ႁၢင်ႈလီၸိူင်ႉၼႆ။ ဢိူဝ်ႈ တူၺ်းၵွၼ်ႇလူး ၼိူဝ်ႉၼင်ၵေႃႈ ႁၢင်ႈလီ။ ပတုမ်ႇမႃႇ လုၵ်ႉမႃးဢုပ်ႇပီႈၵွၼ်ႇလႄႈၼႃႈ။ ပတုမ်ႇမႃႇ။ ပူႇ။ ယႃႇၼႃႈ ပူႇႁဝ်းၶဝ်ႈမႃးႁဵတ်းသင်။ ယႃႇပေႁွင်ႉသဵင်လင်ၸိူင်ႉၼၼ်လႄႈ၊ ပီႈၼႆႉၵေႃႈ မီးလွင်ႈလူဝ်ႇဢုပ်ႇပတုမ်ႇမႃႇ ၵေႃႉတေႃႇၵေႃႉၸိူင်ႉၼႆဢိူဝ်ႈၼႃႈ။ ဢွၵ်ႇၵႂႃႇၵွၼ်ႇၼႃႈ၊ ပေႃးဝႃႈၼၢႆးႁဝ်းမႃးႁၼ် မၼ်းဢမ်ႇလီ။ ၼၢႆးၸၢမ်ၶမ်းၼႆၵေႃႈ မၼ်းဢမ်ႇယူႇယဝ်ႉ။ ပေႃးဝႃႈၼွင်ႉပတုမ်ႇမႃႇ ဢမ်ႇၶႂ်ႈၼၢင်းၸၢမ်ၶမ်းမႃးႁၼ်ၼႆၵေႃႈ ၽွမ်ႉၸႂ်ၸွမ်းပီႈဝႆးဝႆးလႄႈၼႃႈ။ ယႃႇပေၵူဝ်သင်ၼႃႈ၊ မၼ်းၵေႃႈတေဢမ်ႇႁွတ်ႈမႃးငၢႆႈငၢႆႈ။ ၵေႃႈဝႃႈမၼ်းၵႂႃႇၸွမ်းပီႈၼွင်ႉမၼ်း မိူဝ်ႈလဵဝ်ယၢမ်းလီၸိူင်ႉၼႆၼႆႉ မၼ်းႁႃယၢပ်ႇဢိူဝ်ႈၼႃႈ။ ၽွမ်ႉၸႂ်ၸွမ်းပီႈဝႆးဝႆး။ ယႃႇၼႃႈ၊ ပေႃးဝႃႈပူႇႁဝ်းဢွၵ်ႇၵႂႃႇ ၶႃႈၵေႃႈတေဢွၵ်ႇၵႂႃႇၵူၺ်း။ ဢိူၺ်း တေၵႂႃႇတၢင်းလႂ်လႃႇ၊ ပတုမ်ႇမႃႇတေဢွၵ်ႇၵႂႃႇတီႈၼႆႈဢမ်ႇလႆႈ။ မိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းလီ ႁဝ်းလႆႈယူႇၸွမ်းၵၼ် ၵေႃႉတေႃႇၵေႃႉၸိူင်ႉၼႆဢိူဝ်ႈ။ ၸွင်ႇပီႈၼႆႉ ၵၼ်ႉယွၵ်ႇလႅၼ်ၸၢမ်ၶမ်းဝႃႈ ပီႈၼႆႉဢမ်ႇယူႇလီ၊ ၵေႃႈဝႃႈၶႂ်ႈယူႇၸွမ်းၵၼ် ၵေႃႉတေႃႇၵေႃႉၸိူင်ႉၼႆဢိူဝ်ႈၼႃႈ။ ဝူၼ်ႉယူႇယဝ်ႉ ဢမ်ႇၽိတ်းသေဢိတ်း၊ ယွၼ်ႉပိူဝ်ႈၼၼ် မၼ်းၼႅတ်ႈပွၵ်ႈမႃးဝႆးဝႆးၸိူင်ႉၼႆ။ ၵမ်းတေလႆႈႁူႉလွင်ႈၵဝ်ယူႇၵူၺ်း။ ယႃႇၶဝ်ႈမႃးၼႃႈ။ ၶႃႈၼႆႉပဵၼ်ပၢၼ်လုၵ်ႈပၢၼ်လၢၼ်ပူႇႁဝ်းယဝ်ႉ၊ ယႃႇပေမႃးသုၵ်ႉယုင်ႈတင်းၶႃႈ။ ၵေႃႈဝႃႈသူၼႆႉပဵၼ်ပၢၼ်လုၵ်ႈပၢၼ်လၢၼ်ႁဝ်းၼၼ်ႉၼႃႇ၊ ႁဝ်းၸင်ႇၶႂ်ႈသုၵ်ႉယုင်ႈ။ သင်ၸိူဝ်ႉဝႃႈသူပဵၼ်ပၢၼ်ပေႃႈပၢၼ်မႄႈပၢၼ်လဵဝ်ၵၼ်တင်းႁဝ်းၼႆတႄႉ ႁဝ်းၵေႃႈဢမ်ႇၶႂ်ႈသုၵ်ႉယုင်ႈၼင်ႇၵဝ်ႇၼႃႇ။ မႃးလႄႈ မႃးလႄႈ မႃးလႄႈ။ ႁဝ်းႁွတ်ႈမႃးယဝ်ႉၼႃႇ ပီႈၶုၼ်ဝီႈ။ ႁိူၺ်း ႁိူၺ်း ၸၢမ်ၶမ်းဢိူၺ်း။ မႃး မႃး။ တေႁႂ်ႈႁဝ်းမႃးၸိူင်ႉၼႆႁႃႉၼေႃႈ။ မႃးလႄႈ မႃး။ ႁဝ်း မႃးၼႄႇ မႃးၼႄႇ ႁႃလၢတ်ႈဝႆႉၵွၼ်ႇလူး။ ႁဝ်းမႃးယဝ်ႉ မႃးယဝ်ႉ မႃးယဝ်ႉ။ မႃးလႄႈ မႃးလႄႈ။ ဢူၺ်း ၸဵပ်း ၸဵပ်း ၸဵပ်း။ ဢူၺ်း ယႃႇႁဵတ်းသင်လႄႈၼႃႇ။ မႃးႁႃလၢတ်ႈၸဵပ်း။ ဢူၺ်း ဝႆႉၼႃႇ ၸဵပ်းၼႆႉ ဝႆႉၼႃႇ ႁႃႉ။ ဢူၺ်း ဝႆႉၵွၼ်ႇ ဝႆႉၵွၼ်ႇ ၵမ်းႁဝ်းတေႁႅမ်သူတၢႆၼႃႇ ဝႆႉၵွၼ်ႇၼႆႉ။ ဢီႇၼၢင်းၼႆႉ လၢတ်ႈမႂ်းဢမ်ႇႁူႉပဵၼ်လၢႆပွၵ်ႈလၢႆၵမ်းၼႃႇယဝ်ႉ ယႃႇပေမႃးသုၵ်ႉယုင်ႈတင်းၽူဝ်ၵဝ် ဢၼ်ဝႃႈၼႆႉ ပဵၼ်သင်လႄႈ မႃးသုၵ်ႉယုင်ႈဢၼ်ၼႆႉႁႃႉ။ ဢၼ်ပိူဝ်ႈဝႃႈမႂ်းသေယဝ်ႉၵေႃႈ မၼ်းယွၵ်ႇလႅၼ်မႃးၸူးမႂ်း ဢမ်ႇၸႂ်ႈၶႃႈၼၢႆး၊ မၼ်းဢမ်ႇၸႂ်ႈမိူၼ်ၼင်ႇၼၢႆးႁဝ်းဝူၼ်ႉ။ ဢမ်ႇၸႂ်ႈဢီႈသင်ၼႃႇ၊ ၵဝ်ႁၼ်ၸႂ်တႃၵဝ်ၸိူင်ႉၼႆ သူၶပ်ႉၶိုင်ဝႆႉ တွၼ်ႈတႃႇတေထူပ်းၵၼ် ၸႂ်ႈၼႄႇ မၼ်းယွၵ်ႇလႅၼ်ၵဝ်ႁေမႃးၸူးမႂ်းဢၼ်ၼႆႉ။ ပေႃးဝႃႈၼၢႆးႁဝ်းဢမ်ႇယုမ်ႇ မိူဝ်းၼႃႈမႃး ၼၢႆးႁဝ်းၵႂႃႇတီႈလႂ်ၼႆၵေႃႈ ႁွင်ႉပူႇႁဝ်းၵႂႃႇၸွမ်းၶႃႈလႄႈ၊ ယႃႇပေပွႆႇႁႂ်ႈမၼ်းၶၢတ်ႇသၢႆတႃၼၢႆး။ ဢူၺ်း ဢမ်ႇလူဝ်ႇမႃးသင်ႇသွၼ်ၵဝ်ယူႇၸိူင်ႉၼႆ ၵဝ်ႁူႉလိူဝ်သေမႂ်း ၵဝ်ႁူႉၼႄႇ ႁႃႉ။ ႁိူၺ်း ၶိင်းထွင်ႇၼႆႉၵေႃႈ လွင်ႈၼိုင်ႈ။ ဢဝ်ၶူဝ်းၸိူဝ်းၼႆႉၵႂႃႇလွႆး၊ ဝၼ်းမိူဝ်ႈၼႆႉ ႁႂ်ႈမၼ်းႁႅင်ႈတင်းသဵင်ႈတင်းမူတ်း။ ပေႃးယဝ်ႉၵေႃႈ တူၵ်းဝႆႉလီလီငၢမ်းငၢမ်း ႁႂ်ႈမၼ်းၶႅမ်ႉလႅပ်ႈ။ ပေႃးဝႃႈမၼ်းႁႅင်ႈၼႆတႄႉ မႂ်းတေလႆႈၺႃး။ ၵူၺ်းၵႃႈဝႃႈ ၶႃႈဢမ်ႇယူႇလီၼႃႇၼၢႆး။ ဢိူဝ်ႈ ၵူၺ်းၵႃႈဝႃႈ ၶႃႈဢမ်ႇယူႇလီၼႃႇၼၢႆး။ မႂ်းယႃႇပေမႃးႁႃႁဵတ်းပႃႇယႃႇယူႇၸိူင်ႉၼႆၼႃႇ။ ပေႃးဝႃႈမႂ်းၶႂ်ႈယူႇတီႈၼႆႈၵေႃႈ မႂ်းလူဝ်ႇလႆႈႁဵတ်းၵၢၼ်ႁႂ်ႈမၼ်းၶႅမ်ႉလႅပ်ႈၸိူင်ႉၼႆၼၼ်ႉယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ် လူဝ်ႇယူႇတီႈၼႆႈ။ ဢိူၺ်း ၸၢမ်ၶမ်းဢိူၺ်း တေၵိုတ်းၼႆၵေႃႈ သမ်ႉပေႃးဢမ်ႇလၢတ်ႈၵၼ်သေဢိတ်း။ ပေႃးဝႃႈႁဝ်းလၢတ်ႈသူၼႆ ႁဝ်းတေႁဵတ်းၸိူင်ႉႁၼ်သူ လွမ်တူၺ်းၶိုၼ်းတၢင်းလင်။ ႁိူၺ်း ၼႆႉပဵၼ်လွင်ႈထၢင်ႇၽိတ်းၵၼ်ယဝ်ႉ။ ဢၼ်ႁဝ်းလွမ်တူၺ်းတၢင်းလင်ၼႆၵေႃႈ ၵူဝ်မၼ်းမႃးႁဵတ်းႁၢႆႉတေႃႇသူ။ ဢိူဝ်ႈ ၸႂ်ႈတႄႉတႄႉၼႄႇ သူလၢတ်ႈတႄႉၼႄႇ။ ၸႂ်ႈတႄႉ ဢိူဝ်ႈ ပေႃးဝႃႈဢမ်ႇၸႂ်ႈတႄႉၼႆၵေႃႈ ႁဝ်းႁႂ်ႈၽၢတ်ႇ လၢတ်ႈလႄႈ သိုပ်ႇလၢတ်ႈထႅင်ႈလႄႈ ၶႂ်ႈၵိၼ်ၸိူင်ႉႁိုဝ် ၵိၼ်ထႅင်ႈလႄႈ။ ဢိူၺ်း ၵိၼ်လႄႈ။ ဢိူဝ်ႈ ၸၢမ်ၶမ်းဢိူၺ်း သူၼႆႉၵေႃႈႁူႉယူႇ ႁဝ်းၼႆႉဢမ်ႇတွၼ်ႉၶၢမ်ႇၵိၼ်။ ဢိူဝ်ႈ မႃးႁႃၵႄႈလိတ်ႈတူဝ် ဢမ်ႇလႆႈလွင်ႈၸိူင်ႉၼႆၼၼ်ႉယဝ်ႉ။ ဢိူဝ်ႈ မႃး ၶိုၼ်ႈၼိူဝ်ႁိူၼ်း။ ဢိူဝ်ႈ။ ၼႃႇယဝ်ႉ။ ၼႄႈ ၼွင်ႉသီႇ လူဝ်ႇလႆႈဝႆႉၸႂ်ၵႅၼ်ႇၶႅင်ဢိတ်းၼိုင်ႈဢႃႈၼႃႈ၊ ၵိူတ်ႇမႃးပဵၼ်လုၵ်ႈၽူႈၸၢႆး လူဝ်ႇလႆႈမေႃယိၼ်းၸႂ်။ ၼွင်ႉသီႇႁူႉယူႇၼႃႈ ပီႈသၢမ်ၵေႃႈ ၵူၼ်းမိူၼ်ၵၼ်။ ၼွင်ႉတေႁဵတ်းၸိူင်ႉမႃးႁူႉၵၢင်ၸႂ်ပီႈလႃႇ။ ဢိူဝ်ႈၼႃႈ ပေႃးလႆႈယဝ်ႉ ယႃႇပေထဵင်ၵၼ်။ ပူႇတင်းၼၢႆးသင်ႇသွၼ်ဝႆႉဝႃႈ ယႃႇပေမေႃးၵၼ်ထဵင်ၵၼ်ၼႆ ဢမ်ႇၸႂ်ႈၼႄႇ။ ၵမ်းၼႆႉ လႆႈၵၢမ်ႇႁၢႆႉယဝ်ႉ ဢမ်ႇႁၼ်သဵၼ်ႈတၢင်းယဝ်ႉ။ တေၵႂႃႇတၢင်းလႂ်လီလႃႇ ပီႈၼိုင်ႈ။ ၵမ်းၵွၼ်ႇလႄႈ ပီႈတေဝူၼ်ႉတူၺ်းၵွၼ်ႇ။ လူဝ်ႇလႆႈသုမ်းၸႂ်သမႃႇထိဢိတ်းၼိုင်ႈၵွၼ်ႇ။ ဝႃႈႁိုဝ်လႃႇ ပီႈၼိုင်ႈ တေၵႂႃႇတၢင်းလႂ်ၶႃႈ။ ဢမ်ႇႁူႉ။ ဢူၺ်း။ ၵမ်းၼႆႉတႄႉ ႁဝ်းတေၵႂၢင်တၢင်းတႄႉတႄႉယဝ်ႉ။ ၼွင်ႉသီႇၶႂ်ႈမိူဝ်းႁႃပူႇတင်းၼၢႆး။ ၼႄႈ ၼွင်ႉသီႇ ပဵၼ်သင်မႃးႁႃႁွင်ႉႁႆႈယူႇလႃႇ။ ၵိုတ်းၼႃႇ ၵိုတ်း။ ပီႈလၢတ်ႈဝႃႈႁႂ်ႈၵိုတ်း ၵိုတ်း။ ပီႈႁူႉယဝ်ႉၼႃႇ ႁဝ်းတေလႆႈၵႂႃႇသဵၼ်ႈတၢင်းလႂ်။ တၢင်းၼႆႉ ၵႂႃႇၸွမ်းၵေႃႈလႆႈယူႇမႃး။ ၼႄႈ ၶိင်းထဝ်ႈ ၶိင်းထဝ်ႈ တိုၼ်ႇ တိုၼ်ႇၵွၼ်ႇလူး ပဵၼ်သင်လႄႈ ပႄႉမႃးၼွၼ်းပေႃးထၢၼ်ႇၼႆႉလႃႇ။ ၼႄႈ တေႃႇထိုင်ယၢမ်းလဵဝ် လၢၼ်ႁဝ်းၼႆႉၵေႃႈ ဢမ်ႇပႆႇမႃးၵွၼ်ႇ။ သူၵေႃႈၵွၼ်ႇလူး။ သူဝႃႈဢီႈသင်ၵေႃႈ ၼၢႆးထဝ်ႈ။ ၵေႃႈႁဝ်းလၢတ်ႈဝႃႈ လၢၼ်ႁဝ်း ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇၶဝ်ၼႆႉ ဢမ်ႇပႆႇပွၵ်ႈမႃးၶိုၼ်းသေၵေႃႉ။ ဢိူဝ်ႈ သူၶႂ်ႈဝႃႈၼႆ သူႁႃၸွတ်ႇတင်းသဵင်ႈတင်းမူတ်းယဝ်ႉၼႄႇ။ ဢဝ် ၵေႃႈႁႃၸွတ်ႇယဝ်ႉဢိူဝ်ႈ ယူႇတီႈၼိူဝ်ႁိူၼ်းႁဝ်းၼႆႉၵေႃႈ ႁၼ်ယူႇၵူႈတီႈၵူႈတၢင်းၸိူင်ႉၼႆ။ ဢူၺ်း ဢူၺ်း လၢၼ်ၸိူဝ်းၼႆႉ ပဵၼ်သင်လႄႈ ဢမ်ႇပႆႇပွၵ်ႈမႃး သမ်ႉပိူဝ်ႈဢမ်ႇမေႃႁူႉဝႃႈ ပူႇမၼ်းလႄႈတင်းၼၢႆးမၼ်း တေမႆႈၸႂ်ၵၼ်ႁိုဝ် ဢၼ်ဝႃႈၼႆႉ။ ဢူၺ်း ဢိူဝ်ႈ မၢင်ၽဝ်ႇၶဝ်တေၵႂႃႇလဵၼ်ႈၸွမ်းၼမ်ႉၵေႃႈ ပဵၼ်လႆႈဢိူဝ်ႈၼႃႇ။ ပေႃးၸိူင်ႉၼၼ် သူယူႇတေႃႇဝႆႉတီႈၼႆႈ ႁဝ်းလႆႈၵႂႃႇၸွမ်းၶႆႈၶဝ်ၵူၺ်းၼႃႇ။ ယႃႇပေမႆႈၸႂ်သင်။ ဢိူဝ်ႈ ၼႅတ်ႈၵႂႃႇၼႅတ်ႈမႃး ႁဵတ်းတႄႉလႄႈၼႃႇ။ ဢိူဝ်ႈ ဢဝ်လႄႈ ဢိူဝ်ႈ ပီႈၼိုင်ႈ ပီႈသွင် ပီႈသၢမ် ဢမ်ႇႁၼ်ႁိူၼ်းၵူၼ်းသေဢိတ်း။ ထၢင်ႇတႄႉ ႁဝ်းၵႂၢင်တၢင်းတႄႉယဝ်ႉ။ ယဵၼ်ၼႃႇ ၼွင်ႉသီႇ လၢတ်ႈၵႂၢမ်းဢမ်ႇမီးလွင်ႈလီသေဢိတ်း။ ၵိုတ်းၵွၼ်ႇ။ ၵိုတ်းပုၼ်ႉၵွၼ်ႇလူး။ ယႃႇၶႃႈၼႃႈ ပီႈၼိုင်ႈ မၢင်ၽဝ်ႇတေပဵၼ်ၽီ။ ၵၢင်ဝၼ်းၸိူင်ႉၼႆ တေမီးၽီတီႈလႂ်။ ၼႃႈလီဢဵတ်းလူတႄႉယဝ်ႉၼေႃႈ။ တူၺ်းၵွၼ်ႇလူး ၼွင်ႉသွင်။ ဢဝ်ၽႃႈၼႆႉ ၵႂႃႇၸုမ်ႈၼမ်ႉမႃးၼႃႈ။ လႆႈယဝ်ႉၶႃႈ ပီႈၼိုင်ႈ။ ႁူႉတူဝ်ယဝ်ႉ ႁူႉတူဝ်မႃးယဝ်ႉ။ ၸၢႆးၶဝ်လုၵ်ႉတၢင်းလႂ်မႃး။ တၢင်းပုၼ်ႉ တၢင်းပုၼ်ႉ တၢင်းပုၼ်ႉ။ ၸၢႆးၶဝ်ဢွၼ်ၵၼ်ၸီႉၵေႃႉတီႈၵေႃႉတၢင်းၸိူင်ႉၼႆ ၼႃႉတေႁဵတ်းၸိူင်ႉႁိုဝ်ႁူႉလႃႇ ဝႃႈလုၵ်ႉတၢင်းလႂ်မႃး။ ၼႃႉဢမ်ႇယူႇလီၶႃႈႁႃႉ တူၺ်းၼႃႈတႃၽိူၵ်ႇလူင်ဝႆႉ။ ယိၼ်းၸူမ်းၸၢႆးၶဝ်တႄႉၼၼ်ႉယဝ်ႉ ၸွႆႈထႅမ်ၼႃႉႁႂ်ႈႁူႉတူဝ်။ ၸဝ်ႈၶူးၸဝ်ႈၼႆႉ ၼႃႉသၵ်ႉဢမ်ႇပႆႇယဝ်ႉၶႃႈႁႃႉ။ ၶႃႈတေၸွႆႈသၵ်ႉပၼ်ၼႃႉႁဝ်းၵူၺ်းၼႃႇ။ တူဝ်လဵၵ်ႉဢွၼ်ႇၶႃႈၼႆႉၵူၺ်း မေႃသၵ်ႉယူႇၼႄႇ။ မေႃၶႃႈဢေႃႈ ၵွပ်ႈဝႃႈပူႇတင်းၼၢႆးသွၼ်ဝႆႉပၼ်။ ၵူၺ်းၵႃႈ ၼွင်ႉသီႇတႄႉ ဢမ်ႇပေႃးမေႃသၵ်ႉၶႃႈ။ ဢမ်ႇပဵၼ်သင် ႁဝ်းၶႃႈတေၸွႆႈၵူၺ်း။ ၼႃႉၼင်ႈလိုဝ်ႈႁိူဝ်ႉတီႈၼႆႈၶႃႈလႄႈၼႃႇ။ ၼွင်ႉသၢမ် ၼွင်ႉသွင် မႃးႁဝ်းၵႂႃႇ။ ที่บ้านเนี่ย ใจคอจะปลดตำแหน่งเลยนะครับ ยินดีด้วยนะคะ สำหรับการทำงานในชื่อของวานจิต ลูกไม้เดิมๆ แบบนี้ให้กับเมย์ไม่ได้หรอกค่ะ งั้นให้ลูกไม้เดิมๆ แล้วกันครับ ตามใช้เยี่ยมมันในวาทิตย์อะ ผมเองอะ คนที่ใกล้ชิด ဢဝ် ၶိင်းထဝ်ႈ ပဵၼ်ႁိုဝ်ၸွင်ႇထူပ်းၼႄႇ။ ဢိူဝ်ႈ ႁဝ်းၼႆႉၵေႃႈ ႁႃသမ်ႉပေႃးၸွတ်ႇပေႃးၸေးယဝ်ႉ၊ ႁႃတီႈလႂ်ၵေႃႈဢမ်ႇထူပ်း။ ဢေႈ ၶဝ်သမ်ႉတေၵႂႃႇတၢင်းလႂ်လႃႇၼႆႉ။ ဢိူဝ်ႈ ၵမ်းၵွၼ်ႇလူး၊ မိူဝ်ႈႁဝ်းၵႂႃႇၵၢတ်ႇၼၼ်ႉ ဢမ်ႇၼၼ်ၵေႃႈ ၶဝ်တေလၵ်ႉၵႂႃႇၸွမ်းၽၢႆႇလင်ႁဝ်းၵေႃႈ ပဵၼ်လႆႈဢိူဝ်ႈ ၼႃႇၼၢႆးထဝ်ႈ။ ႁဝ်းထၢင်ႇၶဝ်လၵ်ႉၵႂႃႇၵၢတ်ႇၸွမ်းႁဝ်းယဝ်ႉ။ ဢိူဝ်ႈ ၵေႃႈပဵၼ်လႆႈဢိူဝ်ႈၼႃႇ။ ၶဝ်ၵႂႃႇႁႃလႄႇၵၢတ်ႇသေယဝ်ႉၵေႃႈ ပွၵ်ႈမႃးၶိုၼ်း ဢမ်ႇထုၵ်ႇတၢင်းၵေႃႈ ပဵၼ်လႆႈယူႇ။ ဢိူဝ်ႈ ပေႃးပဵၼ်ၸိူင်ႉၼႆ သူယူႇပႂ်ႉဝႆႉတီႈႁိူၼ်းႁဝ်းၼႆႉထႅင်ႈ၊ ႁဝ်းတေဢွၵ်ႇၵႂႃႇႁႃၶဝ်ၵူၺ်းၼႃႇ။ ဢူၺ်း ၼႆႉ ၵမ်း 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 ၶိင်းထဝ်ႈဢိူၺ်း ႁဝ်းတေၵႂႃႇၸွမ်းၼႃႇ။ ဢိူၺ်း ပေႃးသူၵႂႃႇၸွမ်း တေၸိူင်ႉႁိုဝ်လႃႇ၊ သူသမ်ႉၸၢင်ႈမေႃပဵၼ်လူမ်းၸိူင်ႉၼႆလႄႈၵေႃႈမႆႈ။ ဢူၺ်း ဢမ်ႇပဵၼ်သင်၊ ႁဝ်းၵေႃႈမႆႈၸႂ်တွၼ်ႈတႃႇလၢၼ်ႁဝ်း၊ ႁဝ်းတေၵႂႃႇၸွမ်းၼႃႇ။ ဢိူဝ်ႈ ပေႃးသူၵႂႃႇၵေႃႈ ယႃႇပေမႃးႁႃတၢင်ႇတၢင်းၽိတ်းၵၼ်ၼင်ႇၵဝ်ႇၼႃႇ။ ဢိူဝ်ႈ ဢမ်ႇတၢင်ႇတၢင်းၽိတ်း ဢမ်ႇပဵၼ်သင် ႁဝ်းဢမ်ႇပွင်ႇသင်ၼႃႇ။ မႃး မႃး ႁဝ်းတေၵႂႃႇၸွမ်း။ ဢိူဝ်ႈ လဵဝ်မႃးလႄႈ မႃး။ ဢိူဝ်ႈ မိူဝ်ႈလဵဝ်တႄႉ ႁဝ်းၵေႃႈမီးႁႅင်းယဝ်ႉဝႃႈ။ ဢိူဝ်ႈ မႃး မႃး မႃး။ လုၵ်ႈဢွၼ်ႇၸိူဝ်းၼႆႉ တေၵႂႃႇမီးတီႈလႂ်လႃႇၼႆ။ ၼႆႉၶႃႈႁႃႉ ပဵၼ်ႁိူၼ်းၼႃႉ။ ဢမ်ႇၸႂ်ႈႁိူၼ်းၼႃႉၼင်ႇၵဝ်ႇ၊ ၼႃႉမႃးပိုင်ႈဢိင်ပိူၼ်ႈယူႇၵူၺ်း။ ႁိူၼ်းၼႃႉသမ်ႉမီးတီႈလႂ်ၶႃႈ။ ႁိူၼ်းၼႃႉၼႆႉ မၼ်းမီးၵႆ မီးၵႆတႄႉၼၼ်ႉယဝ်ႉ။ ၸွင်ႇတွင်ႉမႆႈႁိုဝ်။ ၵူၺ်းႁိူဝ်းၼႆႉ တေဢိမ်ႇတွင်ႉလႆႈယူႇၵူၺ်းၼႃႇ။ ပူႇထဝ်ႈၼၢႆးထဝ်ႈသွင်ၸဝ်ႈၵေႃႈ ယွၼ်ႉပိူဝ်ႈမႆႈၸႂ်တွၼ်ႈတႃႇလၢၼ်ဢွၼ်ႇတင်းသီႇလႄႈ ၸင်ႇလႆႈၶိုင်ဢွၵ်ႇ ႁႃသွၵ်ႈၸွမ်းတပ်ႉတူၼ်လွႆ ႁႃတီႈၼိုင်ႈယဝ်ႉတီႈၼိုင်ႈၼႆၵေႃႈ ထိုင်တီႈပေႃးဢမ်ႇႁၼ်ႁူပ်ႉထူပ်းၺႃး။ ပေႃးဝႃႈႁၼ်သေၵူၼ်းမူႇဝၢၼ်ႈၼႆၵေႃႈ ထၢမ်တွင်းၸူးၵႂႃႇ ၸွင်ႇလႆႈႁၼ်လၢၼ်ဢွၼ်ႇႁႃႉၼႆၵေႃႈ ၵူၼ်းဝၢၼ်ႈၶဝ်တွပ်ႇဝႃႈ ဢမ်ႇႁၼ်ၶႃႈ။ ထိုင်တီႈပေႃးလႆႈတိၼ်ယုၵ်ႉတမ်းတႆႇပႆၶျႃး ႁႃထႅင်ႈၸူးၵႂႃႇ တၢင်းတႂ်ႈတၢင်းၼိူဝ်ၼၼ်ႉယဝ်ႉ။ ၶဝ်ၵေႃႈၵႂႃႇၵႂႃႇ လတ်းၽႃၶဝ်ႈၼႂ်းမႆႉဢုမ်ႇႁူၺ်ႈၽူၺ်ၼႃႇ ႁႃယဝ်ႉႁႃထႅင်ႈ ၸိုင်ႁႂ်ႈပေႃးလႆႈထူပ်းတေႃႇလၢၼ် ႁၢင်ႈလဝ်ႈၼုမ်ႇၶၢဝ်ထႂႃႇ။ ၶဝ်ၵေႃႈႁူပ်ႉသေၵူၼ်းမူႇဝၢၼ်ႈထႅင်ႈတီႈၼိုင်ႈ ၸင်ႇလႆႈထၢမ်တွင်းၸူးၵႂႃႇ ပိူၼ်ႈၵေႃႈလၢတ်ႈဝႃႈ ဢမ်ႇႁၼ်ႁူပ်ႉၺႃးတေႃႇဢဝ်ယဝ်ႉလႃႈလႃႈ။ ပႃးႁူႉၼၢႆထဝ်ႈ ၶိင်းထဝ်ႈ ၸႂ်ယၢပ်ႇသုတ်းပူၼ်ႉတွၼ်သၼ်ႇ ႁိုဝ်ယဝ်ႉ ထိုင်တီႈမႃးလႆႈထူပ်းလွင်ႈတၢင်းတုၵ်ႉၶယၢပ်ႇယၢၵ်ႈၼုင်ႈတၼ်ၼၼ်ႉယဝ်ႉ။ ၶဝ်တေပဵၼ်လုၵ်ႈၽႂ် ၼႃႇလီႇႁၵ်ႉတႄႉၼၼ်ႉယဝ်ႉ။ ဢူၺ်း ႁႃသဝူဝ်းသွတ်ႇ သမ်ႉဢမ်ႇထူပ်းႁၼ်လၢၼ်ႁဝ်း တေႁဵတ်းၸိူင်ႉႁိုဝ်လႃႇ ၶိင်းထဝ်ႈ။ ဢူၺ်း ၼၢႆးထဝ်ႈ ႁဝ်းဝႃႈတႄႉ ၶဝ်တေပွၵ်ႈမိူဝ်းတီႈႁိူၼ်းသေယဝ်ႉ ပႂ်ႉထႃႈၵေႃႈပဵၼ်လႆႈဢိူဝ်ႈၼႃႇ။ ပေႃးဝႃႈႁဝ်းပွၵ်ႈမိူဝ်းလႄႈ ဢမ်ႇႁၼ်တီႈႁိူၼ်းလူး။ ဢူၺ်း တေလႆႈႁၼ်ဢိူဝ်ႈ သူယႃႇပေလၢတ်ႈလီလၢတ်ႈၸိူင်ႉၼႆၼႃႇ။ ႁိူၺ်း ႁႃသဝူဝ်းသွတ်ႇ ပိူဝ်ႈသေ ၶႃႁဝ်းၼႆႉၵေႃႈ တေႁၵ်းယူႇယဝ်ႉ။ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ မီးယူႇတီႈလႂ်လႃႇလၢၼ် ဢွၵ်ႇမႃးႁႃၼၢႆးဢိၼ်းၵွၼ်ႇလူး။ ၼၢႆးႁႃသဝူဝ်းသွတ်ႇ ပိူဝ်ႈသေ ဢမ်ႇထူပ်းႁႃၸိူင်ႉၼႆ ၶႂ်ႈတၢႆယူႇယဝ်ႉ။ ဢူၺ်း ၼၢႆးထဝ်ႈ သူယႃႇပေႁႆႈယူႇယဝ်ႉလႃႇၼႃႇ။ ဝႆႉၸႂ်ၵႅၼ်ႇၶႅင် မိူၼ်ၸိူင်ႉၼင်ႇႁဝ်းၼႆႉ ၵေႃႈႁဝ်း သူႁၼ်လၢၼ်ႁဝ်း ႁဝ်းၸႂ်ၸႂ်ငဝ်။ ပေႃးသူႁႆႈၸိူင်ႉၼၼ် ႁဝ်းၵေႃႈၶႂ်ႈႁႆႈၸွမ်းယဝ်ႉဢႃႈ။ မႃးလႄႈ။ ႁႃး ႁဝ်းမႃးမီးယူႇတီႈလႂ်လႃႇၼႆႉ။ ပီႈၼိုင်ႈ ၼွင်ႉသၢမ် ၼွင်ႉသီႇ တိုၼ်ႇ တိုၼ်ႇလႆႈယဝ်ႉ။ ၼႃႈၵေႃႈတိုၵ်ႉဢၢင်ႈပူၵ်းလၢၼ်ၶဝ်ယူႇ။ ၵိၼ်ၶဝ်ႈၵိၼ်ၼမ်ႉယဝ်ႉ ၸင်ႇၵွႆႈဢွၼ်ၵၼ်ပွၵ်ႈမိူဝ်းလႄႈၼႃႈ။ ၼႃႉလူး ဢမ်ႇၵိၼ်ၶႃႈႁႃႉ။ ၵွပ်ႈဝႃႈၼႃႉဢမ်ႇပႆႇတွင်ႉမႆႈ။ ၼိုင်ႈ သွင် သၢမ် သီႇ ၵိၼ်ထႃႈဢွၼ်တၢင်းၵွၼ်ႇလႄႈၼႃႈ။ ဝႆႉၸႂ်လီလီၼႃႈ ၼၢႆးထဝ်ႈ။ ႁဝ်းပေႃးလၢတ်ႈသူယူႇယဝ်ႉ။ ဢူၺ်း ယႃႇပေၵႂႃႇၸွမ်းႁဝ်း။ ဢူၺ်း ႁဝ်းလၢတ်ႈဝႃႈ ႁႂ်ႈပႂ်ႉႁိူၼ်းၼႆ သမ်ႉၶႂ်ႈၵႂႃႇၸွမ်း ၶပ်ႉၶိုင်ၵႂႃႇၸွမ်း ႁႂ်ႈပေႃးလႆႈၼၼ်ႉယဝ်ႉ။ ၵမ်းၼႆႉပဵၼ်ၸိူင်ႉႁိုဝ်လႃႇ။ ႁိူဝ်းယဝ်ႉ ၸႂ်ႈၼႄႇ။ လိုဝ်ႈၸႂ်ၵွၼ်ႇၼႄႇၼႃႈ။ ၵိၼ်ၼမ်ႉၵွၼ်ႇလႄႈ။ ယဝ်ႉၵေႃႈ ၼွၼ်းလဵၼ်ႈလႄႈ ၵမ်းၼႆႉၼႃႈ။ ဢူၺ်း ပဵၼ်လူမ်းယဝ်ႉ ၸႂ်ႈၼႄႇ ၵမ်းၼႆႉ။ လၢတ်ႈၵေႃႈဢမ်ႇထွမ်ႇ ယႃႈသူပ်းသမ်ႉမီးတီႈလႂ်ၵေႃႈဢမ်ႇႁူႉယဝ်ႉဝႃႈ။ ဢူဝ်ႈ မီးတီႈၼႆႈ ၼႆႉ လၢတ်ႈဝႃႈ တီႈႁိူၼ်းၼႆႉမီးလုၵ်ႈဢွၼ်ႇ ဢမ်ႇႁၼ်လုၵ်ႈဢွၼ်ႇသေၵေႃႉ ႁိူၺ်း ပဵၼ်ၵူၼ်းထဝ်ႈၵူၼ်းၵႄႇလၢႆလၢႆၵႂႃႇယဝ်ႉ။ ပဵၼ်ၵူၼ်းဢီႈသင်လႃႇၼႆႉ။ ဢူၺ်း ဢမ်ႇၼၼ်ၵေႃႈ တႃၵဝ်တူၺ်းၽိတ်းၵေႃႈဢမ်ႇႁူႉယဝ်ႉ။ ၼၼ်ႉၼပ်ႉလႆႈ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ မီးယူႇတီႈလႂ်။ ဢူၺ်း ယႃႇပေမႆႈၸႂ် ၶဝ်တေပွၵ်ႈမႃးၶိုၼ်းယူႇ။ ဢူၺ်း ဢူဝ်း ၸဵပ်း။ သူင်ႇထိုင်တီႈၼႆႈၵူၺ်းၵေႃႈ လႆႈယဝ်ႉၶႃႈၼႃႈ။ ၼၢၼ်းၶဝ်တေမိူဝ်းတၢင်းထုၵ်ႇယူႇၼႄႇ။ လႆႈၶႃႈဢေႃႈၼႃႈ၊ ပေႃးဝႃႈႁဝ်းဢမ်ႇၵျႃႉၶႅၼ်ႇ ႁဝ်းၵေႃႈတေဢမ်ႇမႃးထူပ်းႁၼ်ၼႃႈႁဝ်းလႆႈ။ လပ်းတႃသေ ပႆတၢင်းမိူဝ်းတၢင်းလႆႈၵွၼ်ႇၶႃႈဢေႃႈၼႃႈ။ ၵူၺ်းၵႃႈဝႃႈ ထိုင်ယၢမ်းလဵဝ် ဢမ်ႇပႆႇႁႃသဵၼ်ႈတၢင်းမိူဝ်းႁိူၼ်းလႆႈၶႃႈ။ ယႃႇလၢတ်ႈၼႆႉလၢတ်ႈၼၼ်ႉၼေႃႈ၊ ဢွၼ်ၵၼ်မိူဝ်းၵွၼ်ႇၶႃႈၼႃႈ။ ယႃႇပေလိုမ်းမႃးလႄႇၼႃႈထႅင်ႈၼႃႈ။ ဢေႃႈၶႃႈ၊ ပေႃးဝႃႈႁႃတၢင်းထုၵ်ႇၵေႃႈ တေမႃးလႄႇယူႇၶႃႈၼႃႈ။ ၼွင်ႉသီႇလၢတ်ႈလီလၢတ်ႈထႅင်ႈယဝ်ႉ။ မႂ်ႇသုင်ၶႃႈၼႃႈ၊ မႂ်ႇသုင်ၶႃႈၼႃႈ။ မႂ်ႇသုင်၊ မိူဝ်းၵွၼ်ႇၶႃႈ။ မႃး ဢွၼ်ၵၼ်ၽၢင်ႉတူဝ်ၼႃႈ။ ဢီႈသင်ၵေႃႈ ၵူၼ်းမီးတၢင်းၵျႃႉၶႅၼ်ႇၸိူင်ႉၼင်ႇသူၼႆႉ ႁဵတ်းၽိတ်းပိူင်ႈၸိူင်ႉၼႆၼႆႉ။ ဢမ်ႇၸႂ်ႈလႄႈဝႃႈၽိတ်းပိူင်ႈၶႃႈ၊ ၶႃႈၵေႃႈပလႄးသႃ လွၼ်ႉၸိူဝ်းၼၼ်ႉ ဢမ်ႇမီးႁိူၼ်းၶႃႈဢေႃႈ။ ႁိူၺ်း ပေႃးဝႃႈဢမ်ႇႁၼ်ၼႆၵေႃႈ ၵႂႃႇၸွမ်းႁႃလႄႈ ဢၢႆႈငိူဝ်ႈ။ ႁဵတ်းသင် ၸိုဝ်ႈပေႃးတႄႇမႃး ၸဝ်ႈႁဝ်းလၢတ်ႈၸိူင်ႉၼႆၶႃႈ။ ႁိူၺ်း သူၼႆႉမီးဢွၵ်းဢေႃ ပဵၼ်သင်ဢမ်ႇမေႃဝူၼ်ႉၼႃႇ ဢၢႆႈႁၢင်ႈၸႃႉဢိူဝ်ႈ ဢၢႆႈႁၢင်ႈၸႃႉ။ ၶႃႈႁဝ်းၼႆႉ ဢမ်ႇၸႂ်ႈႁၢင်ႈၸႃႉ ပဵၼ်ဢၢႆႈႁူဝ်လွၵ်း။ ၶႃႈဢမ်ႇလႆႈႁၢင်ႈၸႃႉ ပဵၼ်ၵူၼ်းႁၢင်ႈလီ ၶႃႈတေၵႂႃႇၵွၼ်ႇ။ ဢၢဝ်ႈ ၶိင်းထဝ်ႈ လၢၼ်ဢွၼ်ႇႁဝ်း ဢမ်ႇပႆႇပွၵ်ႈမႃးၶိုၼ်းၼႆၼႆ။ ဢမ်ႇ။ ဢူၺ်း။ ႁဝ်းသွၵ်ႈႁႃၵေႃႈ ဢမ်ႇထူပ်းၼၼ်ႉယဝ်ႉ။ ဢၢဝ်ႈ သူသမ်ႉဢွၵ်ႇမႃး ႁဵတ်းသင်ယူႇလႃႇႁႃႉ။ တူၺ်းၼႃႈတႃသူၵေႃႈ တိုၵ်ႉၽိူၵ်ႇယူႇ။ ၵေႃႈႁဝ်းဢွၵ်ႇမႃးတူၺ်းသူ သူၸွင်ႇပႃးၵႂႃႇႁႃလၢၼ်ႁဝ်းၸိူင်ႉၼႆဢေႃႈ။ ႁဝ်းၵေႃႈပႂ်ႉႁႂ်ႈသူတိုၼ်ႇၵွၼ်ႇဢေႃႈ၊ ႁဝ်းဢၢင်ႈၵႂႃႇယူႇ။ ပေႃးဝႃႈႁဝ်းၵႂႃႇ သူတိုၼ်ႇမႃးဢမ်ႇႁၼ်ႁဝ်း သူသမ်ႉတေမႆႈၸႂ်ထႅင်ႈ။ ပေႃးတေဝႃႈတႄႉမၼ်း ပေႃးႁဝ်းၵႂႃႇလူး ၸွင်ႇသူတေယူႇၵေႃႉလဵဝ်ၵူၺ်းလႆႈၼႆ။ ဢူၺ်း ယႃႇပေမႆႈၸႂ်တွၼ်ႈတႃႇႁဝ်း၊ ႁဝ်းယူႇႁင်းၵူၺ်းလႆႈယူႇ၊ သူၵႂႃႇႁႃလၢၼ်ႁဝ်းႁႂ်ႈထူပ်းလႃႈ။ ၵႂႃႇလႄႈ ဢမ်ႇပဵၼ်သင်။ လီယဝ်ႉဢႃႈ ပေႃးၼႆ ပေႃးသူယူႇႁင်းၵူၺ်းလႆႈၵေႃႈ ႁဝ်းလႆႈၵႂႃႇႁႃလၢၼ်ႁဝ်း။ တၢမ်းၸႂ်လႃႈၼႃႈ။ ႁႃမႃးႁႂ်ႈထူပ်းၵူၺ်းၼႃႈ။ လီယဝ်ႉဢႃႈၼႃႈ။ ဢူၺ်း ၼွင်ႉသီႇဢမ်ႇပႆလႆႈထႅင်ႈယဝ်ႉ ပီၼိုင်ႈ ပီသွင် ပီသၢမ်။ ႁိူၺ်း ၼွင်ႉသီႇၼႆႉ ပဵၼ်ၸိူင်ႉၼႆယဝ်ႉ၊ ဢီႈသင်ဢီႈသင်ၵေႃႈ ဢူၼ်ႈဢွၼ်ႇ ဢမ်ႇႁဵတ်းပဵၼ်လႆႈ။ ယႃႇပေၵႂႃႇဝႃႈ ၼွင်ႉသီႇယူႇယဝ်ႉ၊ တွၼ်ႈၼင်ႇပီႈၵေႃႈ ဢမ်ႇပႆလႆႈမိူၼ်ၵၼ် ႁိူဝ်ႉၼႃႇယဝ်ႉ။ ၶႃႈဝႃႈတႄႉ ပီၼိုင်ႈတေၵႂၢင်တၢင်းတႄႉတႄႉယဝ်ႉ၊ ပီႈၵေႃႈဝႃႈၸိူင်ႉၼၼ်ယဝ်ႉၼႃႇ။ ဢၢဝ်ႈ ပီၼိုင်ႈပဵၼ်သင်ဝႃႈၸိူင်ႉၼၼ်လႃႇ။ ဢူၺ်း ၶႂ်ႈၼွၼ်းတႄႉယဝ်ႉ။ ပီႈဝႃႈတႄႉ လိုၵ်ႉၼႃႇယဝ်ႉ၊ ႁဝ်းမိူဝ်းၸိူင်ႉႁိုဝ်ၵေႃႈ တေဢမ်ႇထိုင်ႁိူၼ်းလႆႈၼင်ႇၵဝ်ႇ။ ႁဝ်းဢွၼ်ၵၼ်ၼွၼ်း ႁွမ်ဢဵၼ်ႁွမ်ႁႅင်း တႃႇတေဢွၵ်ႇၶၢဝ်းတၢင်းမိူဝ်းႁိူၼ်းမိူဝ်ႈၽုၵ်ႈၼႆႉ။ ပေႃးၸိူင်ႉၼၼ် ပူႇတင်းၼၢႆးလူး တေမႆႈၸႂ်တွၼ်ႈတႃႇႁဝ်းၶႃႈဢေႃႈၼႃ။ ဢူၺ်း ပေႃးဝႃႈမႆႈၸႂ်တွၼ်ႈတႃႇႁဝ်း တေဢွၵ်ႇမႃးၸွမ်းႁႃႁဝ်းယဝ်ႉၵူၺ်းဢေႃႈ။ မႃး မႃး ဢွၼ်ၵၼ်ၼွၼ်းယဝ်ႉၼႃ။ เจ็ดภาพ คุ้มไหมครับพี่หญิง ก็พอลุ้นค่ะ ၽီလုမ်ႈတူဝ်ၼႆႉၵေႃႈ ယူႇသၢင်ႈသဝ်း တီႈၼႂ်းပႃႇထိူၼ်ႇလူင်ၼႆႉ မၼ်းၵႅၼ်ႇၵွႆႁိုင်။ ထိုင်မိူဝ်ႈလဵဝ်ၼႆႉ မၼ်းဝႃႈလီၵေႃႈ ႁႃလွင်ႈတၢင်းမူၼ်ႈသိူဝ်း ၵျေႃႇၸႂ်ၶေႃး ၵႂႃႇ တီႈၼႂ်းထိူၼ်ႇပႃႇလိုၵ်ႉ ယူႇမူၼ်ႈသိူဝ်း ၵျေႃႇၸႂ်ၸေႃး။ မၢင်ပွၵ်ႈၼႆႉၵေႃႈ မီးလွင်ႈတၢင်းမူၼ်ႈသိူဝ်း ၵျေႃႇၶိုင်ၵႃႈ ၵျေႃႇၶွင် မၼ်းဝႃႈၼႆႉၵေႃႈ ၵႂႃႇ ဝၢင်းပွၵ်ႈမႃးၼႆႉ ပေႃးၶီႇလိုတ်ႉလူမ်း တူၵ်းၵႂႃႇ ၸႂ်ထၢၼ်ႇပေႃးမွင်တဵဝ်း။ ႁႃႉ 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 ၸႂ်ႈယဝ်ႉ ပဵၼ်လွတ်ႈသေၵေႃႉၼႆယဝ်ႉ ၵဝ်ႁႃထူပ်းယဝ်ႉ ၵမ်းၼႆႉတႄႉ။ ၵမ်းၼႆႉ သိုပ်ႇၵႂႃႇတွၼ်းတီႈမိူင်းငရၢႆးပုၼ်ႉလႄႈ တူၺ်းလူး တႃႇတႃႇၶဝ်ၼႆႉၵေႃႈ ၼုမ်ႇၼုမ်ႇၶၢဝ်ၶၢဝ် လႅပ်ႈလီၵိၼ်လီဝၢၼ်။ ၽီ ၼင်ႈသွင် ၼင်ႈသၢမ် ၼင်ႈသီႇ တိုၼ်ႇဝႆးဝႆး။ ဢီႈသင်လႃႇ ပီႈၼိုင်ႈ။ ၵေႃႈၸဝ်ႈပဵၼ်ၽီ ၽီ ဢူၺ်း ပႆလႄႈၼႃ ၽီ ဢူၺ်း တေပႆၵႂႃႇတၢင်းလႂ်လႃႇ။ ၸွႆႈဢိတ်းၼိုင်ႈ ၸွႆႈဢိတ်းၼိုင်ႈၶႃႈ။ တၢင်းလဵင်ႉ တၢင်းလဵင်ႉ ဢူၺ်း သဵင်လုၵ်ႈဢွၼ်ႇႁွင်ႉလူးၼႆႉ။ ၸွႆႈဢိတ်းၼိုင်ႈ။ ဢိူဝ်ႈ မေႃယူႇတီႈလႂ်လႃႇၼႆႉႁႃႉ။ ၸွႆႈဢိတ်းၼိုင်ႈ။ တေပႆၵႂႃႇတၢင်းလႂ်လႃႇႁႃႉ။ ၽီ ပေႃးၸိူင်ႉၼၼ်တႄႉ လူဝ်ႇလႆႈၸွႆႈဢိတ်းၼိုင်ႈၼႆႉ။ သူၵေႃႈတေပႆၵႂႃႇတၢင်းမိုဝ်းၵဝ်ၼႃႇ ၵဝ်ၼႃႇ။ မႃးတႄႉၼေႃႈ။ ႁဵတ်းၸွမ်းၼင်ႇ မႃးတီႈၶွင်ၵူၼ်းလီၼၼ်ႉယဝ်ႉ တေလႆႈၸွႆႈထႅမ်။ ၽီ ၽီ တေပႆၵႂႃႇတၢင်းလႂ်လႃႇႁႃႉ။ တၢင်းပုၼ်ႉၵေႃႈမီးၽီ တၢင်းၼႆႉၵေႃႈမီးၽီ တေႁဵတ်းၸိူင်ႉႁိုဝ်လႃႇ ပီႈၼိုင်ႈ။ ၵေႃႈၼၼ်ႉယဝ်ႉ တေႁဵတ်းၸိူင်ႉႁိုဝ်လႃႇ ပီႈၼိုင်ႈ ပီႈၼိုင်ႈ။ ပေႃးၸိူင်ႉၼၼ်တႄႉ ႁဝ်းလူဝ်ႇလႆႈလႅၼ်ႈပၢႆႈၵႂႃႇသဵၼ်ႈတၢင်းၼႆႉယဝ်ႉၼႃႇ မႃး။ ဢေႃႈ တေပႆဢၼ်ၼၼ်ႉၼေႃႈ။ ဢေႃႈ တေပေႉၵိၼ်လုၵ်ႈဢွၼ်ႇႁဵတ်းသင်လႃႇၼႆႉႁႃႉ ပၢႆႈလႄႈ။ ပႆတၢင်းဢွၵ်ႇလႄႈၼေႃႈ ပဵၼ်သင်မႃးၶႂၢင် ဢမ်ႇပၢႆႈၼၼ်ႉယဝ်ႉ သူတေပေႉၵိၼ်လုၵ်ႈဢွၼ်ႇ ႁဝ်းတေတူၺ်းဢမ်ႇလႆႈ။ ဢမ်ႇလႆႈၼႃႇ ပၢႆႈလႄႈ ပၢႆႈပၼ်တၢင်းႁဝ်း။ ဢမ်ႇပၢႆႈၼၼ်ႉယဝ်ႉ ႁဝ်းလၢတ်ႈဝႃႈဢမ်ႇပၢႆႈ။ ဢေႃႈ ဢမ်ႇပၢႆႈလႄႈ။ ဢူၺ်း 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 ပဵၼ်ၵူၼ်းလႃႇၶႃႈတႄႉ။ ၸပ်းၵၼ်လႆႈၶႃႈၼႆႉ။ ဢေႃႈ ပႆႇႁူႉလွင်ႈႁဝ်းယဝ်ႉၼႆႉ ႁဝ်းၼႆႉၵေႃႈ မီးလွင်ႈတၢင်းၵႄႈၶႅၼ်ႇယူႇၼႆႉ ပႆလႄႈ။ မႃးႁႃ ထႅင်ႈၵၼ်ထႅင်ႈၼႆႉ။ ဢူၺ်း ဢၢဝ်ႈ ၼွင်ႉသီႇ ပဵၼ်ၸိူင်ႉႁိုဝ်လႃႇႁႃႉ လုၵ်ႉ လုၵ်ႉဝႆးဝႆးလႄႈၼႃႇ။ ဢူၺ်း ၶႃႈဢမ်ႇၵႂႃႇလႆႈထႅင်ႈယဝ်ႉ။ ၼွင်ႉသွင် ၼွင်ႉသၢမ် ဢွၼ်ၼွင်ႉသီႇၵႂႃႇဢွၼ်တၢင်းလႄႈၼႃႇ၊ ပီႈတေယူႇၽၢႆႇလင်သေ ၵေႃႈပႂ်ႉၵႅတ်ႇၶႄပၼ် ၵႂႃႇဝႆးဝႆး။ ဢူၺ်း ဢူၺ်း ၵႂႃႇဝႆးဝႆးလႄႈ။ ဢူၺ်း ၶႃႈဢမ်ႇပႆလႆႈထႅင်ႈယဝ်ႉၶႃႈ။ ၼႄႈ ၼွင်ႉသီႇ ပေႃးပဵၼ်ၸိူင်ႉၼႆတႄႉ တေပွႆႇဝႆႉတီႈၼႆႈဢႃႈၼႃႈ။ ယဵၼ်းၸႂ်ဢိတ်းၼိုင်ႈလႄႈ ၼွင်ႉသီႇ။ ၵႂႃႇဝႆးဝႆးလႄႈ ၵမ်းၽီသွင်တူဝ်ၼၼ်ႉ ႁွပ်ႈမိုဝ်းၵၼ်သေ တေမႃးႁဵတ်းႁၢႆႉႁဝ်းယဝ်ႉ။ ဝႆးဝႆး။ ၶႃႈၸႃႉသမ်ႉမၼ်းၸပွမ်ၼွႆႉလႄႈ။ ဢူၺ်း ဢွၼ်ၵၼ်ၵႂႃႇတၢင်းလႂ်ၵေႃႈ ဢမ်ႇႁူႉယဝ်ႉ လၢၼ်ဢွၼ်ႇၸိူဝ်းၼႆႉ။ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ ပူႇမႃးႁပ်ႉယဝ်ႉၼႃႇ။ ဢွၵ်ႇမႃးၸူးပူႇလႄႈ။ သူမီးယူႇတီႈလႂ်လႃႇ။ ၸွႆႈၼိုင်ႈ။ မႃးၵၼ်ၼႆၼႆႉ။ ပူႇ။ ဢူဝ်ႈ ဢူဝ်ႈ။ ပူႇၶႃႈ ပူႇ။ ပဵၼ်သင်မႃးလႃႇႁႃႉ လုၵ်ႈ။ ပူႇ ၸွႆႈထႅမ်ႁဝ်းဢိတ်းၼိုင်ႈၶႃႈၼႃႈ။ ပဵၼ်သင်လႃႇႁႃႉ။ လီၵူဝ်တႄႉၼၼ်ႉယဝ်ႉ ပူႇ။ ႁဝ်းထူပ်းႁၼ်ၽီၶႃႈဢေႃႈ ပူႇ။ ဢိူဝ်ႈ ၸၢင်ႈတေမီးၽီမီးသၢင်တီႈလႂ်လႃႇ၊ မၼ်းၵေႃႈဢမ်ႇမီးသင်ၼႃႇ။ ၸႂ်ႈတႄႉတႄႉၶႃႈဢေႃႈ ပူႇ။ ပေႃးဝႃႈပူႇႁဝ်းဢမ်ႇယုမ်ႇၵေႃႈ ၵႂႃႇတူၺ်းလႄႈၼႃႈ။ ၶႃႈတႄႉဢမ်ႇၵႂႃႇၸွမ်းပူႇႁဝ်းၼႃႈ ႁဝ်းၵူဝ်။ ဢိူဝ်ႈ တေႃႈၼႆႉၵႂႃႇ ဢမ်ႇမီးၽႂ်ၵႂႃႇတၢင်းလႂ်ၼၼ်ႉယဝ်ႉ။ ႁဝ်းဢွၼ်ၵၼ်မိူဝ်းႁိူၼ်းၼႃႈလၢၼ်ဢိူဝ်ႈ။ ၼၢႆးသူၼႆႉၵေႃႈ ပႂ်ႉမုင်ႈမွင်းဝႆႉယူႇ။ မႃး မႃး ၸုင်မိုဝ်းၵၼ်သေ ဢွၼ်ၵၼ်မိူဝ်းလႄႈၼႃႈလၢၼ်ဢိူဝ်ႈ။ ယႃႇပေၵူဝ်သင်ၼႃႈ။ ၽၢၵ်ႇဝႆႉၵွၼ်ႇပႃး။ တေမႃးဢဝ်ၶိုၼ်းမိူဝ်ႈလႂ်လႃႇ။ ႁႃး ဢဝ် သီႇၵေႃႉၼၼ်ႉ သမ်ႉၵႂႃႇတၢင်းလႂ်ယဝ်ႉလႃႇ။ ဢူၺ်း လူဝ်ႇလႆႈလွမ်တူၺ်းၶဝ်လီလီဢိူဝ်ႈၼႆႉ ၵႂႃႇ။ ဢေႃႈ တီႈတႄႉမၼ်းမီးယူႇတီႈၼၼ်ႈလူး။ ပေႃးၸိူင်ႉၼၼ်တႄႉ လူဝ်ႇလႆႈမိူဝ်းသူင်ႇထိုင်ႁိူၼ်းယဝ်ႉ။ ၸဝ်ႈႁဝ်းၶႃႈ ၸဝ်ႈႁဝ်းၶႃႈ။ ႁူဝ်လူင်ႁွတ်ႈမႃးယဝ်ႉၼႆႉ ၶပ်ႉၶိုင်ၵၢၼ်လွၼ်ႉၸိူင်ႉၼၼ် ၶႅမ်ႉလႄႈယဝ်ႉ ဢမ်ႇၸႂ်ႈၼႆႉ။ ႁဝ်းယုမ်ႇသူယူႇၵူၺ်းၼႃႇ။ ယုမ်ႇတႄႉယုမ်ႇၵၼ်လႆႈယူႇ မၢင်ပွၵ်ႈမၢင်လႂ် ၶပ်ႉၶိုင်ၼႃႈၵၢၼ် မၼ်းၸၢင်ႈၽိတ်းပိူင်ႈၼင်ႇၵဝ်ႇၶႃႈဢေႃႈ။ ပေႃးမီးဢၼ်ၶတ်းၶႂၢင်မၼ်း။ ႁႃး ဢၢႆႈႁူဝ်လူင် မႂ်းႁဵတ်းပၼ်ၵၢၼ်ၵဝ် ဢမ်ႇၶႅမ်ႉလႅပ်ႈၸွင်ႇၸႂ်ႈၼႄႇ။ ၶႃႈတေၶႅမ်ႉလႅပ်ႈယူႇယဝ်ႉၶႃႈ။ ၵူၺ်းၵႃႈ မီးဢၼ်မႃးၸွႆႈထႅမ်ၶဝ် ၵွပ်ႈၼၼ် ဢမ်ႇၶႅမ်ႉလႅပ်ႈလႆႈၶႃႈ။ ပဵၼ်ၽႂ်လႃႇႁႃႉ ႁတ်းမႃးၸွႆႈၶဝ်ၸိူင်ႉၼႆၼႆႉ။ မၼ်းၼႆႉပဵၼ်ၽီၶႃႈဢေႃႈ၊ ပဵၼ်ၽီလူပ်ႉ ဢမ်ႇမီးၼိူဝ်ႉ ဢမ်ႇမီးတူဝ်၊ ၵူၺ်းၵႃႈဝႃႈ မၼ်းမီးတၢင်းၵျႃႉၶႅၼ်ႇ။ ၽီလူပ်ႉ။ ၸႂ်ႈၶႃႈဢေႃႈ။ မႂ်ႇသုင်ၵၢင်ၶိုၼ်း။ ဢေႃႈ တီႈတႄႉမၼ်း ႁိူၼ်းၶဝ်မီးယူႇတီႈၼႆႈလူး။ ဢၢဝ်ႈ ပဵၼ်သင်လႄႈ မႃသမ်ႉမႃးႁွၼ်ၶၢဝ်းယၢမ်းၼႆႉလႃႇ။ ဢၢႆႈ မႃတီႈၼႆႈ ဢမ်ႇမီးတၢင်းႁူႉ။ ပီႈၼိုင်ႈ ပီႈသွင် ပီႈသၢမ် ထၢင်ႇပဵၼ်ၽီတူဝ်ၼၼ်ႉ တေလၵ်ႉမႃးၸွမ်းႁဝ်းယဝ်ႉယဝ်ႉၼေႃႈ။ ဢူၺ်း ႁဝ်းပဵၼ်သင်လႃႇ ၸိူင်ႉၼၼ်လႃႇ။ ၸႂ်ႈတႄႉတႄႉၶႃႈဢေႃႈ။ ပေႃးဝႃႈမီးၽီ မႃတေႁွၼ်ႁဵတ်းသင်လႃႇ။ ဢူၺ်း ႁဝ်းၵူဝ်။ ယိင်းထဝ်ႈ ၼႆႉ သူဢွၵ်ႇၵႂႃႇတူၺ်းၵွၼ်ႇ မၼ်းပဵၼ်ဢီႈသင်ဢၼ်ဝႃႈၼၼ်ႉ။ ႁႃး ၶႂၢင်းပၼ်ႁဝ်းဢိတ်းၼိုင်ႈ။ ပေႃးဝႃႈသူၶႂ်ႈႁူႉၼႆၵေႃႈ ဢွၵ်ႇၵႂႃႇတူၺ်းႁင်းၵူၺ်းသူလႄႈ။ ႁဝ်းတႄႉဢမ်ႇႁတ်းၼႃႇ၊ ႁဝ်းဢမ်ႇၶႂ်ႈၶေႉၶဵင်ႇၽီ။ ဢဝ်ၼႆႉ ၼၢႆးၶႃႈ ၶဝ်ဝႃႈတႄႉ ၶဝ်ႈၵႂႃႇတီႈၼႂ်းၶွင်ႉၵူမ်ႁူဝ်ဝႆႉလႄႈ။ မႃးၵႂႃႇလႆႈယဝ်ႉၼႃႇ။ ဢေႃႈ ၶႃႈတေၵႂႃႇၵွၼ်ႇၶႃႈ။ ဢၢႆႈၽီလုၵ်ႈ မၼ်းလုၵ်ႉတီႈလႂ်မႃး။ ဢဝ်မႃး ဢဝ်မႃး ဢဝ်မႃးဝၢင်းဝႆႉတီႈၼႆႈလႄႈ။ ၼႆႉ တၢင်ႇပွင်မႃး သူလူဝ်ႇလႆႈလၢတ်ႈ လၢၼ်ႁဝ်းဝႆႉ ႁၢမ်ႈသေ ယႃႇပေႁႂ်ႈၶဝ်ၵႂႃႇလႄႇထႅင်ႈတီႈၼႂ်းထိူၼ်ႇၸိူင်ႉၼႆ ၽေးၶဵၼ်ၼမ်ၼႃႇၼႃႇ။ တမ်းၸႂ်လႃႈၼႃႇ။ ဢူၺ်း ၼၢႆးထဝ်ႈ ၸွင်ႇသူပႅၵ်ႇပိူင်ႈၸႂ်ၼႄႁႃႉ။ မိူဝ်ႈဢွၼ်တၢင်းၼႆႉ တီႈၼႂ်းထိူၼ်ႇၼႂ်းၶိူဝ်းၸိူဝ်းၼႆႉ ဢမ်ႇတွၼ်ႈမီးၽီမီးသၢင်သေပွၵ်ႈ။ ႁဝ်းၵေႃႈဢမ်ႇယၢမ်ႈငိၼ်းဝႃႈမၼ်းမီးၽီ။ မိူဝ်ႈလဵဝ်သမ်ႉယူႇယူႇဢွၵ်ႇမႃးၸိူင်ႉၼႆ။ ႁိူၺ်း ၽီၼၼ်ႉႁဵတ်းၸိူင်ႉႁိုဝ်မႃး၊ သမ်ႉလုၵ်ႉတီႈလႂ်မႃး။ မၼ်းၶႂ်ႈလုၵ်ႉတီႈလႂ်မႃးၵေႃႈ ပွႆႇမၼ်းမႃးလႄႈၼႃႇ။ ႁဝ်းဢမ်ႇလူဝ်ႇၵႂႃႇသုၵ်ႉယုင်ႈမၼ်းၼႆၵေႃႈ ယဝ်ႉယဝ်ႉ ဢမ်ႇၸႂ်ႈၼႄ။ ယႃႇပေလၢတ်ႈယူႇယဝ်ႉဝႃႈ။ တမ်းၸႂ်ယူႇယဝ်ႉ၊ ႁဝ်းၼႆႉဢမ်ႇသုၵ်ႉယုင်ႈၽီဢၼ်ဝႃႈၼၼ်ႉ။ ၵူၺ်းၵႃႈဝႃႈ ၽီၼၼ်ႉၵူၺ်း မႃးသုၵ်ႉယုင်ႈႁဝ်း။ ႁိူၺ်း ၶူတ်ႉၶဝ်ႈ ၶူတ်ႉၶဝ်ႈ ၶူတ်ႉၶဝ်ႈ။ ႁဝ်းလႄႇၵႂႃႇႁွင်ႉလၢၼ်ႁဝ်းမႃးၼႃႇ။ ၸၢႆးၼိုင်ႈ ၸၢႆးသွင်။ ၸၢႆးသၢမ် ၸၢႆးသီႇ ဢွၼ်ၵၼ်ၶိုၼ်ႈႁိူၼ်းမႃး ၵိၼ်ၶဝ်ႈလႄႈလုၵ်ႈ ဢွၼ်ၵၼ်မႃးလႄႈၼႃႇ မႃး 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 ထိုင်ၶၢဝ်းယၢမ်းၵိၼ်ၶဝ်ႈၵိၼ်ၼမ်ႉယဝ်ႉၼႃႇ။ ဢွၼ်ၵၼ်ၶိုၼ်ႈႁိူၼ်း မႃးႁႃၵိၼ်ၶဝ်ႈၵိၼ်ၼမ်ႉလႄႈ။ ဢူၺ်း ၼႆႉ ၵိုတ်း ၵိုတ်း ၵိုတ်းၵွၼ်ႇ။ သုၵ်ႈမိုဝ်းသုၵ်ႈသင်သေယဝ်ႉၵေႃႈ ၸင်ႇၵွႆႈမႃးၵိၼ်လႄႈ။ ၼၢႆးသင်ႇသွၼ်ယူႇ ၵူႈၶၢဝ်းယၢမ်း ဢမ်ႇမေႃတွင်းၼႆလႆႈ။ ၶိင်းထဝ်ႈ သူၼႆႉၵေႃႈ သင်ႇသွၼ်လၢၼ်သူဢိတ်းၼိုင်ႈလူး တူၺ်းၵွၼ်ႇလူးၼႃႇ။ ႁဝ်းၵေႃႈ သင်ႇသွၼ်ယူႇ ၵူႈဝၼ်းၼၼ်ႉလႄႈဝႃႈၼႃႇ။ ဢီႈသင်ၶႃႈၵေႃႈ ၸဝ်ႈပေႃႈႁဵတ်းႁၢႆႉလုၵ်ႈဢွၼ်ႇသီႇၵေႃႉၼၼ်ႉ ဢမ်ႇပႆႇလႆႈၼႆၶႃႈႁႃႉ။ ႁိူၺ်း ပေႃးဝႃႈ တၢင်တူဝ်ၸဝ်ႈပေႃႈ ဢမ်ႇၵေႃႉလၢတ်ႈဢွၵ်ႇမႃး လုၵ်ႈဢမ်ႇၶႂ်ႈယုမ်ႇၵွၼ်ႇၶႃႈဢေႃႈၼႆ။ ပေႃးဝႃႈ မီးၽီယွင်ႇၽီဝႃႈတူဝ်ၼၼ်ႉတႄႉ လွၼ်ႉသီႇၵေႃႉၼၼ်ႉ ပေႃးတၢႆၵႂႃႇယဝ်ႉဝႃႈ။ ၸဝ်ႈၶႃႈ ပွၵ်ႈၼႆႉတႄႉ ၶႃႈတေၵေႃႈၶပ်ႉၶိုင် မၼ်းတေၶႅမ်ႉလႅပ်ႈလိူဝ်သေ ဢၢႆႈၽီယွင်ႇၶပ်ႉၶိုင်ၵႂႃႇၸိူင်ႉၼႆၵွၼ်ႇၶႃႈဢေႃႈ။ ႁိူၺ်း ႁဝ်းၵူဝ်မၼ်းပူၼ်ႉလိူဝ်ၵႂႃႇၸိူင်ႉၼႆၵူၺ်းယဝ်ႉ။ ၼႆႉ ၵူၼ်းထဝ်ႈ သူယႃႇပေသူပ်းယၢဝ်းၼႃႇၼႃႇ။ ဢဝ် သူပ်းႁဝ်းဢမ်ႇယၢဝ်း ႁဝ်းလၢတ်ႈႁႂ်ႈမီးလွင်ႈတၢင်း သူယႃႇပေလၢတ်ႈသင်ၼႃႇ။ ၵိုတ်း တိုၵ်ႉမႃးႁႃထဵင်ၵၼ်မေႃးၵၼ်ယူႇ။ ၵူၼ်းပေႃးထဝ်ႈဢႃႈ ၸမ်ၶဝ်ႈပႃႇႁဵဝ်ႈယူႇယဝ်ႉ။ မႄႈမေႃ လၢတ်ႈမႃးတူၺ်းလူး ၼႆဝႃႈ သူမီးလွၵ်းလၢႆးၶပ်ႉၶိုင်ထႅင်ႈမႂ်ႇ ဢၼ်ဝႃႈၼၼ်ႉ။ ဢေႃႈ ဢမ်ႇမီးလွၵ်းလၢႆးၵၼ်ႁိုဝ်ၼင်ႇၵဝ်ႇၶႃႈ။ ၶႃႈဝူၼ်ႉဝႃႈ လုၵ်ႈဢွၼ်ႇဢၼ်ဝႃႈၼႆႉတႄႉ ၶဝ်လႆႈၸႂ်ၵိၼ်ၶဝ်ႈမုၼ်းၸိူင်ႉၼႆၶႃႈဢေႃႈ။ ပေႃးဝႃႈသူလႆႈၵိၼ်ၼႆ တေလႆႈတၢႆ၊ ပေႃးဝႃႈလႆႈႁၼ်ၶဝ်ႈမုၼ်း ႁၢင်ႈဝၢၼ်ဝၢၼ်ဢွၼ်ႇၸိူင်ႉၼႆ ၵိၼ်ၶဝ်ႈတွင်ႉသူၵႂႃႇၼႆတႄႉ ပေႃးဝႃႈႁွတ်ႈထိုင်တီႈၼႂ်းတွင်ႉ တေပဵၼ်ယႃၵွင်ႉသေယဝ်ႉၵေႃႈ သူတေလႆႈတၢႆတင်းသဵင်ႈတင်းမူတ်း။ ဢဝ်ၵႂႃႇလႄႈ။ ၼႆႉ မႄႈမေႃယုမ်ႇၸႂ်လႆႈယူႇၼႄႇ လုၵ်ႈဢွၼ်ႇတေၵိၼ်ၶဝ်ႈမုၼ်း ဢၼ်ၼႆႉဢၼ်ဝႃႈၼၼ်ႉ တေၶႅမ်ႉလႅပ်ႈ သူင်ႇၸႂ်ႁိုဝ်။ ပေႃးဢမ်ႇယုမ်ႇၼႆၵေႃႈ သူၵိၼ်တူၺ်းၵွၼ်ႇလႄႈ လွင်ႈသင်ႁဝ်းတေလႆႈၵိၼ်ၼႃႇ။ ဢဝ် ၵူၼ်းထဝ်ႈၵိၼ်တူၺ်းဢိတ်းၼိုင်ႈလႄႈၼႃႇ။ ၼႆႉ သူသွင်ၵေႃႉ ပဵၼ်သင်လႄႈ မႃးၸူမ်းတၢင်းလင်ႁဝ်းလႃႇ။ မႃးလႄႈ မႃးဝႆးဝႆးလႄႈ။ ဢေႃႈ ၼႆႉပဵၼ်ၸဝ်ႈၼၢင်းမႁေႇသီႇ ပၼ်မႃးတွၼ်ႈတႃႇလၢၼ်သူဢိူဝ်ႈၼႃႇ။ ဢေႃႈ ၶႃႈႁဝ်းပဵၼ်ဢၼ်ယိၼ်းၸူမ်း ၸဝ်ႈၼၢင်းမႁေႇသီႇ တီႈၼၼ်ႈၶႃႈယဝ်ႉ။ ဢဝ်မႃးပၼ်တွၼ်ႈတႃႇလၢၼ်သူၵူၺ်းၼႆႉ။ သူယႃႇပေဢဝ်ၵိၼ်တၢင်းၵိၼ်လၢၼ်သူၼႃႇ။ ၸွင်ႇလႆႈငိၼ်းၼႄႇ။ ၸဝ်ႈၼၢင်းမႁေႇသီႇႁဝ်းၼႆႉၵေႃႈ မီးၼမ်ႉၸႂ်လီ။ ယွၼ်ႉပိူဝ်ႈဝႃႈ ၸဝ်ႈၼၢင်းႁဝ်းၼႆႉ ဢမ်ႇမီးလုၵ်ႈလႆႈ ဢမ်ႇမီးၸဝ်ႈၸၢႆးဢွၼ်ႇ ၸဝ်ႈယိင်းဢွၼ်ႇ ၸိူင်ႉၼၼ်လႄႈ ၸင်ႇၵွႆႈႁပ်ႉလၢၼ်သူသေယဝ်ႉၵေႃႈ ဢဝ်ၶဝ်ႈမုၼ်းမႃးပၼ်။ ၵေႃႈၶႃႈတေလဵင်ႉ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇၶဝ် ၵိၼ်ၸိူင်ႉၼႆၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉ ၶဝ်ဢမ်ႇမီးတီႈႁိူၼ်း ၵႂႃႇႁႃၽိုၼ်းၸွမ်းပူႇၶဝ်။ ပေႃးဝႃႈပွၵ်ႈမႃးၶိုၼ်းၼႆတႄႉ ၶႃႈၼႆႉၵေႃႈ တေဢဝ်ၶဝ်ႈမုၼ်းၼႆႉပၼ်လၢၼ်ၶႃႈၵိၼ်ယူႇၵူၺ်းၶႃႈၼေႃႈ။ လီယဝ်ႉ လီယဝ်ႉၼႃႇ။ ၵူၺ်းၵႃႈဝႃႈ သူလူဝ်ႇလႆႈတွင်းဝႆႉ ယႃႇပေဢဝ်ၶဝ်ႈမုၼ်းလၢၼ်သူၵိၼ် တွင်းဝႆႉလွင်ႈၼႆႉလႄႈ။ ဢေႃႈၶႃႈ ပဵၼ်ဢၼ်ယိၼ်းၸူမ်းတႄႉၶႃႈ။ မႃး မႃး ႁဝ်းဢွၼ်ၵၼ်မိူဝ်း ၵႃႈၼၼ်ႉၵူၺ်းၼင်ႇၵဝ်ႇၼႃႇ။ ႁိူၺ်း။ တုမ်ႁူဝ်သပ်းသႅပ်း ဢီႈသင်ၵၼ်ယူႇလႃႇႁႃႉ။ ပီႈၼိုင်ႈ ပီႈၼႆႉပဵၼ်ပီႈယႂ်ႇဢိူဝ်ႈၼႃႇ လူဝ်ႇလႆႈၵႂႃႇလၢတ်ႈတီႈပူႇႁဝ်း။ ၵေႃႈၼၼ်ႉၶႃႈယဝ်ႉ ပီႈၼိုင်ႈၵေႃႈၵႂႃႇလၢတ်ႈလႄႈ။ ပေႃးဝႃႈပီႈၼိုင်ႈၵႂႃႇလၢတ်ႈ ပူႇႁဝ်းတေဢမ်ႇႁႅမ်ပီႈၼင်ႇၵဝ်ႇၼႃႇ။ ၵႂႃႇလႄႈ တေလႆႈၵႂႃႇတႄႉႁႃႉ။ ၵေႃႈၸႂ်ႈဢိူဝ်ႈ။ ၵႂႃႇၵေႃႈၵႂႃႇ။ ပူႇၶႃႈ။ ယွၼ်ႉပိူဝ်ႈဝႃႈ ၼိုင်ႈၼႆႉပဵၼ်ၽူႈတႅၼ်းတၢင်တူဝ်ၼွင်ႉၼွင်ႉၶဝ်တင်းသၢမ် တေမႃးယွၼ်းၶႂၢင်ႉတီႈပူႇႁဝ်းၵႂႃႇလႄႇထိူၼ်ႇၼႃႇ။ ဢမ်ႇၶႂၢင်ႉပၼ်လႆႈ။ ဢေႃႈ ပူႇၶႃႈ။ ပွၵ်ႈၼႆႉတႄႉ တမ်းၸႂ်လႆႈယူႇ ႁဝ်းတေဢမ်ႇၵႂၢင်ႈတၢင်းၼႃႇ။ ဢမ်ႇလႆႈ ဢမ်ႇလႆႈ ပူႇဢမ်ႇၶႂၢင်ႉပၼ်။ ဢေႃႈ ဢမ်ႇၼႃႇ ဢမ်ႇ။ ဢေႃႈ ပူႇၶႃႈ ပၼ်ႁဝ်းၵႂႃႇလႄႈၼႃႇ ပူႇ။ ၶႃႈႁူႉယူႇ ပူႇႁဝ်းၼႆႉပဵၼ်ၵူၼ်းၸႂ်လီလိူဝ်သေပိူၼ်ႈ ၼႂ်းမိူင်းၵူၼ်းၼႆႉၼႃႇ ပူႇ။ ႁိူၺ်း ၼႃႇ။ ယႃႇပေမႃးႁႃဢွၼ်ႇဝွၼ်းပူႇယူႇယဝ်ႉလႃႇၼႃႇ။ ပူႇၼႆႉၵေႃႈ ဢမ်ႇၶႂၢင်ႉပၼ် တေဢမ်ႇပၼ်ၵႂႃႇတၢင်းလႂ်ၼၼ်ႉယဝ်ႉ။ ႁေႃႈ ဢမ်ႇၵႂႃႇလႆႈ။ ပူႇၶႃႈ ႁဝ်းၵေႃႈၶႂ်ႈၽိုၵ်းႁႂ်ႈမီးၸႂ်ၵႅၼ်ႇၶႅင် မိူၼ်ၸိူင်ႉၼင်ႇပူႇႁဝ်းၶႃႈဢေႃႈ။ ၸႂ်ႈၶႃႈဢေႃႈ ပူႇ။ လွင်ႈဢွၵ်ႇထိူၼ်ႇဢၼ်ဝႃႈၼႆႉ ပဵၼ်လွင်ႈၽိုၵ်းၵၢၼ်ဢဵၼ်ႁႅင်းဢၼ်ၼိုင်ႈၶႃႈၼႃႇ။ ဢၢဝ်ႈ မူႇၸုမ်းသူၼႆႉ သမ်ႉပေႃးဢမ်ႇၵူဝ်ၽီ ဢၼ်ပိူၼ်ႈလၢတ်ႈၵၼ်ယူႇၼႆႉယဝ်ႉၼႄႇ။ ဢမ်ႇၵူဝ်ၶႃႈ ပူႇႁဝ်းမီးဝႂ်မႆႉၼၵႃးယူႇ။ ဢိူဝ်ႈ ၼႃႇ ပူႇၼႃႇ ၶႂၢင်ႉပၼ်ႁဝ်းၵႂႃႇၼႃႇ။ ႁဵတ်းၸိူင်ႉၼႆလႄႈၼႃႇ ထွမ်ႇပူႇလၢတ်ႈၵွၼ်ႇ ပူႇတေဢမ်ႇပၼ်ၵႂႃႇၼၼ်ႉယဝ်ႉၼႃႇ။ တိုၼ်းလႆႈၵႂႃႇတၢင်းလႂ်ၼၼ်ႉယဝ်ႉ။ တေဢွၼ်ၵၼ်ၵႂႃႇႁႃၵဵပ်းၽိုၼ်းမႃးလႄႈ ၵႂႃႇဝၼ်းၸမ်ၶမ်ႈယဝ်ႉ ႁဝ်းလူဝ်ႇလႆႈမိူဝ်းယဝ်ႉၼႃႇ။ ၼႃႉၶႃႈ ၼႃႉ ၼႃႉၶႃႈ ႁဝ်းၶႃႈမႃးယဝ်ႉ။ ၼႃႉၶႃႈ ၼႃႉ ႁွတ်ႈမႃးၵၼ်ယဝ်ႉၼႆၼႆႉ မူႇၸုမ်းႁဝ်းတေမႃးၸွႆႈၼႃႉႁႂ်ႈႁဵတ်းၵၢၼ်ၶႃႈဢေႃႈ။ ဢမ်ႇပဵၼ်သင် ပေႃးဝႃႈမႃးႁႂ်ႈၼႃႉလႆႈႁၼ်ၼႃႈၵူၺ်းၵေႃႈ ပဵင်းပေႃးၸႂ်ယဝ်ႉ။ ၵူၺ်းၵႃႈ ႁဝ်းတင်ႈၸႂ်တေမႃးၸွႆႈၵၢၼ်ၼႃႉၶႃႈဢေႃႈ။ မႃး ၼွင်ႉသၢမ်ႁဝ်းၵႂႃႇတဵၵ်းၼမ်ႉ ၶႃႈတေၵႂႃႇၵဵပ်းၽိုၼ်းၵွၼ်ႇ။ ၼွင်ႉသီႇလူး သမ်ႉတေႁဵတ်းသင်လႃႇ။ ဝၼ်းမိူဝ်ႈၼႆႉ ၶႃႈတင်ႈၸႂ်တေလၢတ်ႈၼႄဢပုမ်ႇၼႃႉႁဝ်းၶႃႈ။ ၵေႃႈလႆႈယူႇ၊ ပေႃးဝႃႈၸၢႆးသီႇတေလၢတ်ႈၼႄ ၼႃႉၵေႃႈတေထွမ်ႇ။ ဢေႃႈၶႃႈ။ မီးယူႇပွၵ်ႈၼိုင်ႈ။ ၼႆႉ ႁၼ်ႁိုဝ် ၼၢင်းပတုမ်ႇမႃႇၼႆႉ မၼ်းပူၼ်ႉလိူဝ်တႄႉၼၼ်ႉယဝ်ႉ။ ပေႃးဝႃႈႁဝ်းဢမ်ႇယူႇႁိူၼ်း မၼ်းၵႂႃႇႁႃႁွင်ႉလုၵ်ႈဢွၼ်ႇသေယဝ်ႉၵေႃႈ မႃးၸႂ်ႉႁဵတ်းၵၢၼ်ႁဵတ်းငၢၼ်းၸွႆႈမၼ်း ၸွင်ႇႁၼ်ႁိုဝ် ၸွင်ႇႁၼ်။ ဢိူဝ်ႈ ႁၼ်ဢိူဝ်ႈ။ ၵူၺ်းၵႃႈဝႃႈ လီလႆႈႁၼ်ထိုင်ၵၢင်ၸႂ်မၼ်းယူႇဢိတ်းၼိုင်ႈၼင်ႇၵဝ်ႇ။ မၼ်းၼႆႉႁဵတ်းၵၢၼ်ယူႇၵူႈမိူဝ်ႈၵူႈဝၼ်းၸိူင်ႉၼင်ႇၼႆ။ ပေႃးမႃးဝူၼ်ႉတူၺ်းၼႆတႄႉ မၼ်းၵေႃႈ မီးပုၼ်ႈၽွၼ်းတႃႇတေႁဵတ်းယူႇၵူၺ်းၼင်ႇၵဝ်ႇ။ ယူႇႁိူၼ်းယႃႇပေယူႇလၢႆ ႁဵတ်းႁၢင်ႈဝူဝ်းႁၢင်ႈၵႂၢႆးပၼ်လုၵ်ႈဢွၼ်ႇဝႃႈ သူၶႂ်ႈႁူႉၵေႃႈ။ ဢိူဝ်ႈ။ ၼႆႉ ၶိင်းထဝ်ႈ ႁဝ်းဝူၼ်ႉဢွၵ်ႇယဝ်ႉ။ ဝူၼ်ႉဢွၵ်ႇသင်လႃႇ။ ႁဝ်းဝႃႈတႄႉ လုၵ်ႈဢွၼ်ႇၸိူဝ်းၼႆႉ ႁဵတ်းၵၢၼ်ၶႅမ်ႉလႅပ်ႈၸိူင်ႉၼႆ ႁဝ်းလူဝ်ႇလႆႈယွပ်းၶဝ်သေယဝ်ႉၵေႃႈ ဢဝ်ၵႂႃႇၶၢႆၵိၼ်။ ႁႃး။ ဢဝ်ၵႂႃႇၶၢႆ။ ၸႂ်ႈဢိူဝ်ႈ။ ၼႆႉ ႁဝ်းတေလၢတ်ႈသူ သူၵႂႃႇသွပ်ႇၶၢဝ်ႇတူၺ်း ဝၢၼ်ႈၽၢႆႇတၢင်းပုၼ်ႉ ၸွင်ႇမီးၵူၼ်းၶႂ်ႈလႆႈလုၵ်ႈဢွၼ်ႇႁဵတ်းၵၢၼ်ၸိူင်ႉၼႆႁိုဝ်။ ပေႃးဝႃႈမီးၼႆၵေႃႈ မႃးလၢတ်ႈၼႄႁဝ်း ႁဝ်းတေၵႂႃႇၶၢႆဢိူဝ်ႈ ၼႃႈ။ ဢိူဝ်ႈ။ ၵႂႃႇသွပ်ႇၶၢဝ်ႇလႄႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢီႈသင်လႃႇ သမ်ႉၵႂႃႇ ဢူၺ်း မၼ်းလိူမ်ႈတၢႆသေ ၵေႃႈတူၺ်းၸိူင်ႉၼႆၵၼ်လႆႈႁႃႉ။ ဢူၺ်း ၼၢႆးထဝ်ႈ သူၼႆႉၵေႃႈ ႁၢႆႉတႄႉၼင်ႇၵဝ်ႇလူး။ ဢူၺ်း။ ဝၼ်းမိူဝ်ႈၼႆႉ ႁဝ်းမီးယူႇသွင်လွင်ႈ။ လွင်ႈၼိုင်ႈၼႆႉတႄႉ ႁဝ်းတေၸႂ်ႉသူသွင်ၵေႃႉ ၵႂႃႇယူႇတီႈႁိမ်းၸမ် ၸဝ်ႈယိင်းမေႃၼုမ်ႇ ယဝ်ႉၵေႃႈ ႁဝ်းတေႁႃၵူၼ်း မႃးတႅၼ်းတၢင်တီႈယူႇသူ။ ယွၼ်ႉပိူဝ်ႈဝႃႈ သူၼႆႉ ပဵၼ်ၼူၵ်ႉသွင်ႁူဝ် မီးလွင်ႈသင်သေဢမ်ႇဝႃႈ သူဢဝ်လွင်ႈတၢင်းမၼ်း ၵႂႃႇလၢတ်ႈၼႄၸဝ်ႈယိင်းမေႃၼုမ်ႇယူႇၵူႈၶၢဝ်းယၢမ်းၸိူင်ႉၼႆၼၼ်ႉယဝ်ႉ ဢမ်ႇႁဵတ်းလီတေႃႇႁဝ်း။ ၶႃႈ ၶႃႈၼၢင်းၽိတ်းၵႂႃႇယဝ်ႉၶႃႈ ၸဝ်ႈၼၢင်းႁဝ်းၶႃႈ။ ၶႃႈ ၶႃႈၼၢင်းၼႆႉၵေႃႈ မိူၼ်ၵၼ်ၶႃႈဢေႃႈ။ ဢမ်ႇမီးလွင်ႈၵႄႈလိတ်ႈတူဝ်သင်သေလွင်ႈ။ ၵႂႃႇလႄႈ ႁၢင်ႈႁႅၼ်းၶူဝ်းသူသေၵေႃႈ ဢွၵ်ႇၵႂႃႇယၢမ်းလဵဝ်ၼႆႉ။ ဢေႃႈၶႃႈ။ ဢေႃႈၶႃႈ။ ၵူၼ်းထဝ်ႈ ဢေႃႈၶႃႈ တႄႇဢဝ်ၼႆႉၵႂႃႇ ႁဝ်းတေယုၵ်ႉယွင်ႈသူပဵၼ်ၵူၼ်းထဝ်ႈ တူၺ်းထိုင်ၼၢင်းၸႂ်ႉၶဝ် တီႈႁၢင်ႈႁေႃႁဝ်းၼႆႉ။ သူၼႆႉၵေႃႈ လူဝ်ႇလႆႈသင်ႇသွၼ်လီလီ။ ယဝ်ႉၵေႃႈ ႁဝ်းၶႂ်ႈလႆႈၵူၼ်းဢၼ်ႁဵတ်းလီတေႃႇႁဝ်း သိုဝ်ႈတေႃႇႁဝ်းၸိူင်ႉၼၼ်ၵူၺ်း။ ဢေႃႈ ယိၼ်းၸူမ်းတႄႉၶႃႈယဝ်ႉ။ ၶႃႈတေႁဵတ်းလီႁဵတ်းသိုဝ်ႈတေႃႇၼိူဝ် ၸဝ်ႈၼၢင်းလူင်ႁဝ်းယူႇၵူၺ်းၼင်ႇၵဝ်ႇၶႃႈ။ ၵိုတ်းလႆႈယဝ်ႉ။ ႁဝ်းၵေႃႈယွမ်းႁပ်ႉႁႂ်ႈသူမႃးယူႇၽၢႆႇႁဝ်းၶိုၼ်းယဝ်ႉ၊ သမ်ႉတေမႃးႁွင်ႉႁႆႈယူႇႁဵတ်းသင်။ ၵေႃႈၸႂ်ႈယဝ်ႉ။ ၸဝ်ႈၼၢင်းႁဝ်းၶႃႈ၊ ၸဝ်ႈၼၢင်းလူင်ႁဝ်းႁဵတ်းၵႂႃႇၸိူင်ႉၼႆတႄႉ မၼ်းတေမီးလွင်ႈတၢင်းမၼ်းယူႇၵူၺ်းၼင်ႇၵဝ်ႇၶႃႈဢေႃႈ။ ပူၼ်ႉလိူဝ်တႄႉၶႃႈဢေႃႈ။ ဢမ်ႇပဵၼ်သင်၊ ႁဝ်းၼႆႉၵေႃႈ ဢမ်ႇလူဝ်ႇတင်ႈၸႂ်ထႅမ်တီႈၸဝ်ႈပႃႈသင်ယဝ်ႉၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၸဝ်ႈပီႈၼႆႉၵေႃႈ မဝ်းၸွမ်းႁဝ်း ဢမ်ႇပၼ်ႁဝ်းၽၢတ်ႇသၢႆတႃမၼ်း။ ၸဝ်ႈၼၢင်းၶႃႈ၊ ၵူၺ်းၵႃႈဝႃႈ ၽႂ်သမ်ႉတေသွပ်ႇၶၢဝ်ႇပၼ် တႅၼ်းတၢင်ၼၢင်းလႅင်းၶႃႈ ၼၢင်းလိုၼ်းၶႃႈ။ ဢူၺ်း သူၼႆႉၵေႃႈ မၼ်းတေမီးထႅင်ႈၵူၼ်းၵေႃႉမႂ်ႇဢေႃႈ။ ၸႂ်ႈယဝ်ႉ၊ မၼ်းတိုၼ်းတေမီးထႅင်ႈယူႇ။ ၵူၺ်းၵႃႈဝႃႈ ၵူၼ်းထဝ်ႈလူး ဢဝ်ၶဝ်ႈမုၼ်းသႂ်ႇယႃႈၵွင်ႈၼၼ်ႉ ၵႂႃႇပၼ်လုၵ်ႈဢွၼ်ႇၵိၼ်ယဝ်ႉၼႄႇ။ ဢေႃႈ ဢေႃႈၶႃႈ၊ ဢဝ်ၵႂႃႇၸဵမ်မိူဝ်ႈၵၢင်ၼႂ်ၸဝ်ႉပုၼ်ႉၼၼ်ႉယဝ်ႉၶႃႈ။ သင်ၸိူဝ်ႉဝႃႈ ၶဝ်ယူႇႁိူၼ်းၼႆတႄႉ။ သူၶႂ်ႈဝႃႈၸိူင်ႉႁိုဝ်လႃႇ၊ သင်ၸိူဝ်ႉဝႃႈ ၶဝ်ယူႇႁိူၼ်း။ ၶႂ်ႈဝႃႈၼႆ ၶဝ်ဢမ်ႇပႆႇမီးတီႈႁိူၼ်းၶႃႈ။ ႁိူၺ်း။ ပတူင်ႇမႃႇ ႁဝ်းလိုပ်ႈသူဢွၵ်ႇဝၢၼ်ႈမိူင်းယဝ်ႉ ဢမ်ႇၸႂ်ႈၼႄႇ။ ၶႃႈၼၢင်းမီးၶူဝ်းၶွင်တႃႇတေမႃးသၢၵ်ႈၶႃႈ။ ပတူင်ႇမႃႇ ပိင်သီႇတူဝ် လုၵ်ႈဢွၼ်ႇၸၢႆးသီႇၵေႃႉ လုၵ်ႈဢွၼ်ႇၸၢႆးသီႇၵေႃႉ။ ဢမၢတ်ႈႁူဝ်သိုၵ်း သူႁွတ်ႈမႃးၵေႃႈလီယဝ်ႉ။ ၸဝ်ႈၼၢင်းႁဝ်း မီးလွင်ႈသင်ႁွင်ႉၶႃႈမႃး ဢမ်ႇႁူႉၶႃႈယဝ်ႉ။ မိူဝ်ႈၵႂႃႇသူင်ႇၼၢင်းပတူင်ႇမႃႇ ဢွၵ်ႇဝၢၼ်ႈဢွၵ်ႇမိူင်း ပႃးတင်းသူ ဢမ်ႇၸႂ်ႈၼႄႇ။ ၸႂ်ႈတီႈၶႃႈၼေႃႈ။ သူသမ်ႉၵႂႃႇသူင်ႇမၼ်းၼၢင်း ႁွတ်ႈထိုင်လႂ်။ ၶႃႈၽူႈၸဝ်ႈ သူင်ႇမၼ်းၼၢင်း ႁွတ်ႈထိုင်ၵၢင်တၢင်းၵူၺ်းၶႃႈ။ မၼ်းၼၢင်းႁႂ်ႈႁဝ်းၶႃႈ ပွၵ်ႈမႃးၶိုၼ်းၸိူင်ႉၼႆၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ ၸႂ်ႈတီႈၶႃႈၼေႃႈ။ ၸဝ်ႈၼၢင်းမႁေႇသီႇႁဝ်းၶႃႈၼႆႉ ပဵၼ်ၵူၼ်းၸႂ်လဵဝ် ဢမ်ႇၶႂ်ႈႁႂ်ႈပိူၼ်ႈႁူႉလွင်ႈတၢင်းတီႈယူႇမၼ်းၸိူင်ႉၼႆတီႈၶႃႈ။ ဢူၺ်း ၼႆႉ ဢမၢတ်ႈသူင်ႇသိုၵ်းႁၢၼ်ၵႂႃႇၼမ်ၼမ် ၵႂႃႇႁႃၸဝ်ႈၼၢင်းမႁေႇသီႇႁဝ်းႁႂ်ႈထူပ်းလႄႈ။ ဢူၺ်း ပေႃးႁဵတ်းၸိူင်ႉၼၼ် တေႁဵတ်းၸိူင်ႉႁိုဝ်လႆႈလႃႇ။ ၸဝ်ႈၶုၼ်သႅင်ႁူႉၵႂႃႇသေယဝ်ႉဢေႃႈ။ ပေႃးဝႃႈၸဝ်ႈၶုၼ်သႅင်ႁူႉလူး မီးထႅင်ႈပူႇမူးသိူဝ်းၼႃႇ။ ၸႂ်ႈတီႈၶႃႈၼေႃႈ။ ၵေႃႈၸႂ်ႈတႄႉယဝ်ႉ ပူႇမူးသိူဝ်း။ ပေႃးၸိူင်ႉၼၼ် သူလူဝ်ႇလႆႈၵႂႃႇႁႃပူႇမူးသိူဝ်း ယဝ်ႉၵေႃႈ ဢဝ်ၵႂၢမ်းသင်ႇတီႈႁဝ်း ႁႂ်ႈမၼ်းမႃးႁႃႁဝ်း။ ဢမ်ႇၽွင်ႈလူဝ်ႇလႆႈတီႈၶႃႈၼေႃႈ။ ၸဝ်ႈၶုၼ်သိုၵ်းၶႃႈ မိူဝ်ႈလဵဝ်ၼႆႉ ပေႃးဝႃႈပူႇမူးသိူဝ်းၵႂႃႇယူႇတီႈၼႂ်းထိူၼ်ႇၶၢမ်ႇၵိၼ်ၼၼ်ႉလူး ႁဝ်းသမ်ႉတေၸိုဝ်ႈၶဝ်ႈၵႂႃႇၸူးမၼ်း။ ဢမ်ႇၼၼ်ၵေႃႈ ၶုၼ်သိုၵ်းႁဝ်းတေဢွၼ်ႁူဝ်ၵႂႃႇ။ ဢဝ်ႈ တေၸိုဝ်ႈဢွၼ်ႁူဝ်ၵႂႃႇလႆႈလႃႇ။ မိူဝ်ႈဢွၼ်တၢင်းပူၼ်ႉမႃးသွင်ပွၵ်ႈၼၼ်ႉၵေႃႈ ၸဝ်ႈၼိူဝ်ႁူဝ်ဢွၼ်ႁဝ်းၵႂႃႇ ၸွင်ႇၵႆႉ ၵွပ်ႈပိူဝ်ႈၼၼ် ႁဝ်းၼႆႉၵေႃႈ ၸင်ႇဢွၵ်ႇမႃးလႆႈတီႈၼႂ်းထိူၼ်ႇၶၢမ်ႇၵိၼ်ၼၼ်ႉ။ မိူဝ်ႈလဵဝ် ၽႂ်သမ်ႉတေဢွၼ်ႁူဝ်ၵႂႃႇလႃႇ။ ၵမ်းၵွၼ်ႇ ၵမ်းၵွၼ်ႇ ပေႃးလၢတ်ႈထိုင်ပူႇမူးသိူဝ်းၼႆၵေႃႈ မၼ်းပဵၼ်လွင်ႈသိူင်ႇသိမ်းဝႆႉ။ ပူႇမူးသိူဝ်းၵေႃႉၼႆႉ မၼ်းယူႇတီႈလႂ်ဢမ်ႇႁူႉ၊ ယူႇတီႈၼႂ်းထိူၼ်ႇၼႂ်းၶိူဝ်းၸိူင်ႉၼႆ တီႈယူႇတီႈသဝ်းမၼ်းၵေႃႈ ဢမ်ႇႁၼ်၊ တေၸိုဝ်ႈၵႂႃႇႁႃမၼ်းယဝ်ႉလႃႇ။ ပူႇမူးသိူဝ်း ယူႇတီႈၼႂ်းထိူၼ်ႇၶၢမ်ႇၵိၼ်။ ၼႆႉ သဵင်ဢၼ်ၼႆႉ ယၢမ်ႈငိၼ်းဝႆႉ ဢမ်ႇၸႂ်ႈႁႃႉႁႃႉ ပူႇသိုၵ်းလၢၼ် ထွမ်ႇတူၺ်းလူး။ ယၢမ်ႈငိၼ်းဢိူဝ်ႈၼႃႇ။ ပဵၼ်သင်လႄႈ ယၢမ်ႈငိၼ်းလႃႇ။ ၼႆႉ မၼ်းမႃးယဝ်ႉ။ ပေႃးၸိူင်ႉၼၼ် ပႆလႄႈၼႃႇ ပႆလႄႈ ပႆလႄႈ ႁဵတ်းလႄႈ။ ပႆလႄႈ ပႆ။ ပႆလႄႈ ပႆလႄႈ ပႆလႄႈၼႃႇ။ ပႆလႄႈ ပႆလႄႈ။ ၵူၼ်းၼၼ်ႉယဝ်ႉ ပႆလႄႈ ပႆလႄႈ။ ဢူၺ်း။ လမ်းမႃးၸွမ်းႁဝ်းလႄႈ။ ပႆလႄႈ ပႆလႄႈ။ ပႆ ပႆ ပႆ။ ႁဵတ်းတႄႉ ႁဵတ်းတႄႉ ႁဵတ်းတႄႉ။ ဢူၺ်း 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 ႁဵတ်းတႄႉ ႁဵတ်းတႄႉ ပႆလႄႈ ပႆလႄႈ ပႆလႄႈၼႃႇ။ ႁဵတ်းတႄႉၶႃႈလႄႈ ၶုၼ်သိုၵ်း။ ပႆလႄႈ ပႆလႄႈ ပႆလႄႈ။ ဢူၺ်း ၸဝ်ႈၶုၼ်သိုၵ်း ႁဵတ်းတႄႉ ႁဵတ်းတႄႉ ၸဝ်ႈ ၶုၼ်သိုၵ်းၶႃႈ။ ပႆၸွမ်းၼႆတႄႉၶႃႈလႄႈ ၸဝ်ႈၶုၼ်သိုၵ်း။ ပႆလႄႈ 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 ႁဵတ်းတႄႉလႄႈ။ ပႆလႄႈ ပႆလႄႈ မၼ်းမႃးၸွမ်းယဝ်ႉ။ ပႆတႄႉၶႃႈလႄႈ။ ႁဵတ်းတႄႉၶႃႈ ႁဵတ်းတႄႉၶႃႈ။ ဢူၺ်း ႁဵတ်းတႄႉၶႃႈ ႁဵတ်းတႄႉၶႃႈ။ မႃးယဝ်ႉ မႃးယဝ်ႉ။ ႁဵတ်းတႄႉၶႃႈ ႁဵတ်းတႄႉၶႃႈ။ ၼႆဢႃႈ ႁိုဝ် ၼႆယဝ်ႉၶႃႈ မၼ်းဢမ်ႇၸွမ်းမႃးယဝ်ႉ။ ဢူၺ်း။ ၸဝ်ႈၶုၼ်သိုၵ်း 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 ႁူဝ်သိုၵ်းလၢၼ် ႁူဝ်သိုၵ်းလၢၼ် ၸဝ်ႈၶုၼ်သိုၵ်းတၢႆယဝ်ႉ။ ႁႃး ၽႂ်ဝႃႈၵဝ်တၢႆလႃႇ။ ဢူၺ်း ထၢင်ႇဝႃႈတၢႆယဝ်ႉ။ ၼႆႉ ယႃႇပေမႃးႁႃထဵင်ၵၼ်ယူႇယဝ်ႉၼႃႇ။ မိူဝ်ႈလဵဝ်ၼႆႉ ၼူၵ်ႉယၵ်ႉၼႆႉၵေႃႈ မိူဝ်ႈဢွၼ်တၢင်းတႄႉ ႁႃၵိၼ်တီႈၼႂ်းပႃႇထိူၼ်ႇၶၢမ်ႇၵိၼ်ၸိူင်ႉၼႆ၊ မိူဝ်ႈလဵဝ်တႄႉ ႁွတ်ႈမႃးထိုင်တီႈႁိမ်းၶႅပ်ႇလႅၼ်လိၼ်ႁဝ်းယဝ်ႉ။ ဢမ်ႇႁိုင်သင် တေၶဝ်ႈမႃးၼႂ်းဝၢင်းႁေႃၸိူင်ႉၼႆၵွၼ်ႇဢိူဝ်ႈၼႆ။ ႁဝ်းတေၸိုဝ်ႈယဝ်ႉလႃႇ။ ပေႃးၸိူင်ႉၼၼ် လူဝ်ႇလႆႈဢွၼ်ၵၼ်ပၢႆႈထႅင်ႈၵူၺ်းယဝ်ႉ။ ဢမ်ႇလူဝ်ႇပၢႆႈ မၼ်းတေမႃးၸွမ်းယဝ်ႉၼႃႇ။ ႁဝ်းတေပၢႆႈဢွၼ်တၢင်းၵွၼ်ႇ၊ ႁဝ်းတေပၢႆႈတၢင်းသူသွင်ၵေႃႉ။ ၵႂႃႇယဝ်ႉၼႃႇ။ ပႆ ပႆၵွၼ်ႇလႄႈ။ ဢမ်ႇပဵၼ်သင်၊ မိူဝ်ႈၼႆႉဢမ်ႇထူပ်း၊ မိူဝ်ႈၽုၵ်ႈၼႆႉ ဢမ်ႇၼၼ်ၵေႃႈ ဝၼ်းၼိုင်ႈမႃး တေထူပ်းယူႇ။ ယွၼ်ႉပိူဝ်ႈဝႃႈ ႁဝ်းၼႆႉ ႁဵတ်းဝူၼ်ႉၵၢမ်ႇတေႃႇၼၢင်းမႃးတင်းၼမ်၊ ထိုင်ၶၢဝ်းယၢမ်းတႃႇတေသၢႆႈၶိုၼ်းယဝ်ႉ။ ၸဝ်ႈၼၢင်းလူင်ႁဝ်းၶႃႈ၊ ၶႃႈႁဝ်းမီးၵႂၢမ်းၶေႃႈၼိုင်ႈ ၶႂ်ႈတၢင်ႇလၢတ်ႈၼႄ။